မႂ်ႇသုင်ၶႃႈ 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 ၸွင်ႇယိၼ်းသဵင်ၶႃႈ မႂ်ႇသုင်ၶႃႈ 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 ထၢမ်တူၺ်းၵၼ်ၼႃႇ ၵမ်းၵၼ် ၵၼ်လၢတ်ႈသမ်ႉယိၼ်းသဵင်ၼႆၼေႃႈ။ မႂ်ႇသုင်ၶႃႈ ၸွင်ႇယိၼ်းသဵင်ၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ ၸွင်ႇယိၼ်းသဵင်ၶႃႈ။ မႂ်ႇသုင်ၶႃႈ ၼမ်ႉၽိုင်ႈၼႃႇ ၸွင်ႇယိၼ်းသဵင်ၶႃႈ။ ၸွင်ႇယိၼ်းသဵင်ပေႃႈသြႃႇ ၸွင်ႇယိၼ်းသဵင်ပေႃႈသြႃႇယဝ်ႉၶႃႈႁႃႉ။ မႂ်ႇသုင်ၶႃႈ။ ၸွင်ႇလႆႈယိၼ်းသဵင်ယဝ်ႉၶႃႈ။ မႂ်ႇသုင်ၶႃႈ သၢႆၽူၼ် မႂ်ႇသုင်ၶႃႈ။ ၸွင်ႇလႆႈယိၼ်းသဵင်ယဝ်ႉၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ ၸွင်ႇလႆႈယိၼ်းသဵင် မူဝ်ႁွမ် မႂ်ႇသုင်ၶႃႈ။ ၼၢႆးလႅင်ၶမ်းလီ မႂ်ႇသုင်ၶႃႈ။ လႆႈယိၼ်းသဵင်ပေႃႈသြႃႇၼေႃႈ။ မႂ်ႇသုင်ၶႃႈ လႆႈယိၼ်းၼေႃႈၶႃႈ။ ဢေႃႈ ယိၼ်းၸူမ်းၶႃႈ။ မႂ်ႇသုင်ၶႃႈ မႂ်ႇသုင်ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ပေႃႈမႄႈပီႈၼွင်ႉႁဝ်းၶဝ် ၵူႈၵေႃႉၵူႈၵူၼ်း။ မႂ်ႇသုင်တႆးၵေႃႉၵူႈၵေႃႉၶႃႈ။ ႁၵ်ႉၵူႈၵေႃႉၶႃႈ။ မႂ်ႇသုင်ၶႃႈ။ မိူဝ်ႈၼႆႉတေဢဝ်ဢၼ်လွင်ႈ မီးယူႇသၢမ်မဵဝ်း တီႈႁၢင်ႈႁႅၼ်းမႃး မီးသၢမ်မဵဝ်း တေမႃးတွၼ်ႈပၼ်ပေႃႈမႄႈပီႈၼွင်ႉၶဝ် မီးသၢမ်မဵဝ်း။ ဢဝ်မဵဝ်းထီႉၼိုင်ႈၵွၼ်ႇ။ မဵဝ်းထီႉၼိုင်ႈၼႆႉ ၵွပ်ႈပိူဝ်ႈဝႃႈ ပေႃးႁဵတ်းယဝ်ႉ တေလႆႈငိုၼ်းၼမ်၊ ပေႃးႁဵတ်းယဝ်ႉ တေလႆႈလီၶိုၼ်ႈ။ ပေႃးၽႂ်လူဝ်ႇလႆႈငိုၼ်း ပေႃးၽႂ်ယူႇ ဢမ်ႇၸိုၼ်ႈဢမ်ႇပၢင်ႇ ပေႃးၽႂ်ႁဵတ်းၵၢၼ်ဢမ်ႇမီးလၢပ်ႈ ပေႃးၽႂ်ယူႇၵေႃႈ ၶီၶီငဝ်ငဝ်ဝႆႉၼႃႇ ဢမ်ႇသွင်ႇဢမ်ႇသိူဝ်း ပေႃးၼႆၸိုင် ႁဵတ်းၸိူင်ႉၼႆၶႃႈၼႃႇ ႁဵတ်းၸိူင်ႉၼႆၶႃႈ။ ၶၢဝ်းယၢမ်း 9 မူင်း 10 မူင်း 11 မူင်းၼႃႇ တင်ႈတႄႇ 9 မူင်း ၶိုၼ်ႈမိူဝ်းၵႂႃႇတၢင်းပုၼ်ႉဢႃႉ 9 မူင်း 10 မူင်း 11 မူင်း ၶၢဝ်းယၢမ်းၼႆႉ မိူဝ်ႈၶိင်ႇဢၼ်မီးၵၢင်ဝၼ်းၼၼ်ႉၶႃႈၵႃႈၼႃႇ ပေႃးၶိင်ႇမီးၵၢင်ဝၼ်းၼႆႉ ပိူၼ်ႈႁွင်ႉဝႃႈ 9 မူင်း 10 မူင်း 11 မူင်း ၶၢဝ်းယၢမ်းၵၢင်ဝၼ်းတိုၵ်ႉၶိုၼ်ႈ ၶၢဝ်းယၢမ်းၸိူင်ႉၼႆၶႃႈၼႃႇ။ ပေႃးဝႃႈၽႂ်မီးတၢင်းႁိူဝ်ႉတူဝ်ႁိူဝ်ႉၸႂ် ဢမ်ႇသွင်ႇဢမ်ႇသိူဝ်း လၢပ်ႈၵေႃႈဢမ်ႇႁႅင်း ၸႂ်ၵေႃႈဢမ်ႇၵျေႃႇ ယူႇႁိုဝ်ၵေႃႈ ဢမ်ႇသွင်ႇဢမ်ႇသိူဝ်း ၶႂ်ႈၼွၼ်းဝၼ်းၼႄႇ ၶၢၼ်ႉႁဵတ်းၵၢၼ်ၼႄႇ ၶၢၼ်ႉတူင်ႉၶၢၼ်ႉၼိုင်ၼႄႇ ႁဵတ်းသင်ၵေႃႈ ၸႂ်ဢမ်ႇပွင်ႇဢမ်ႇလႅင်းၼႄႇ တေလၢတ်ႈသင်ၵေႃႈ ၸဵၼ်းၸႃး ၸႂ်ဢမ်ႇပွင်ႇဢမ်ႇလႅင်းၼႄႇ ၸိူင်ႉၼႆၼေႃႈ။ လွင်ႈပဵၼ်မႃး လွင်ႈသုမ်ႇၵုမ်ႇငမ်းတၼ် ၼႂ်းၸႂ်ႁဝ်း ဢမ်ႇပၢင်ႇဢမ်ႇလႅင်း ဢမ်ႇသွင်ႇဢမ်ႇသိူဝ်း ပေႃးၼႆ ၼႆႉပဵၼ်လၢႆးၵႄႈၶႃႈ ပေႃႈမႄႈပီႈၼွင်ႉၶဝ် ထွမ်ႇၵၼ်လီလီ တွင်းဢဝ်ၵူႈၵေႃႉၶႃႈ။ ပေႃးဝႃႈၶၢဝ်းယၢမ်း 9 မူင်း 10 မူင်း 11 မူင်းၼႆႉ ပဵၼ်ၶၢဝ်းယၢမ်းလီဢႃႉ။ တင်ႈတႄႇ 8 မူင်းၶိုင်ႈၵေႃႈ ႁၢင်ႈႁႅၼ်းယဝ်ႉၵႃႈၼႃႇ။ 8 မူင်းၶိုင်ႈ 8 မူင်းပၢႆပၢႆၵေႃႈ ႁၢင်ႈႁႅၼ်းဢႃႉ။ 9 မူင်း 10 မူင်း 11 မူင်းၼႆႉ ႁႂ်ႈလႆႈၸုတ်ႇဢႃႉ။ ပေႃးႁဝ်းၶႃႈ ပဵၼ်မိူၼ်လွင်ႈပေႃႈသြႃႇဝႃႈၼႆႉ ႁႂ်ႈၵႂႃႇယူႇၼႂ်းသူၼ် ၼႂ်းသူၼ်ႁဝ်းၼၼ်ႉၼႃႇ၊ ၵႂႃႇယူႇၼႂ်းသူၼ်ႁဝ်း တီႈၼႂ်းသူၼ်ၵေႃႈလႆႈ ၼႂ်းၼႃးၵေႃႈလႆႈၼႃႇ၊ ၵႂႃႇယူႇၼႂ်းသူၼ်ႁဝ်း ႁဝ်းၵေႃႈ ဝၢႆႇၼႃႈၵႂႃႇတၢင်းဢွၵ်ႇ ဝၢႆႇၼႃႈၵႂႃႇတၢင်းဢွၵ်ႇ ယုၵ်ႉမိုဝ်းဝႆႈတႃဝၼ်းၼႃႇ၊ ယုၵ်ႉမိုဝ်းဝႆႈတႃဝၼ်း။ ပေႃးၵႂၢမ်းပႃႇလိၼႆႉ ပိူၼ်ႈႁွင်ႉ သုရိယေႃး သုရိယေႃး သုရိယေႃးၼႃႇ၊ တိႁူင် တိႁူင် သုရိယေႃး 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 သုရိယေႃးၵေႃႈ ပဵၼ်တႃဝၼ်းၼၼ်ႉၼႃႇ။ ပေႃးၵႂၢမ်းတႆးႁဝ်းၵေႃႈဝႃႈ တႃဝၼ်း ၸဝ်ႈတႃဝၼ်း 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 ၸဝ်ႈၶုၼ်ဝၼ်း ၸဝ်ႈၶုၼ်ဝၼ်း ၸဝ်ႈၶုၼ်ဝၼ်းၼႆႉ ပွင်ႇၸိူင်ႉၼၼ်ၵူၺ်း။ ႁဝ်းတူၺ်းတႃဝၼ်းႁေၵေႃႈ ႁဝ်းယုၵ်ႉမိုဝ်းဝႆႈၼႃႇ ဝႆႈၸဝ်ႈတႃဝၼ်း ဝၢႆႇၼႃႈၵႂႃႇတၢင်းဢွၵ်ႇၼႃႇ။ ယဝ်ႉၵေႃႈ ဢဝ်တဵၼ်းႁွမ် 36 တူၼ်ႈၼႃႇ၊ ဢဝ်တဵၼ်းႁွမ် 36 တူၼ်ႈ တိူင်ႇဝႆႉဝႆႉၼႃႇ၊ တိူင်ႇဝႆႉၵၢင်ဝၼ်းၼၼ်ႉ ဝၼ်းလႂ်ၵေႃႈလႆႈ လႆႈၵူႈဝၼ်းၼႃႇ၊ ဝႆႉၵၢင်ဝၼ်းၼၼ်ႉ။ ပေႃးဝႆႉယဝ်ႉၵေႃႈ ႁၢင်ႈႁႅၼ်းဝႆႉ တႃႇတေပၵ်းမၼ်း ႁႂ်ႈပၵ်းလႆႈ 36 ဢၼ်ၼႃႇ၊ တဵၼ်းႁွမ်ၼႆႉၼႃႇ 36 လႅမ်ႈ၊ တဵၼ်းႁွမ် 36 လႅမ်ႈ ႁႃဝႆႉတီႈပၵ်းမၼ်း၊ ႁၢင်ႈႁႅၼ်းဝႆႉ တႃႇတေပၵ်းမၼ်း။ ပေႃးႁဝ်းဝႃႈ မီးတီႈပၵ်းယဝ်ႉၼႆ ၶႅမ်ႉဢႃႉ ႁဝ်းၵေႃႈဢဝ်ၾႆးၸုတ်ႇၶႃႈ၊ ဢဝ်ၾႆးၸုတ်ႇတဵၼ်းႁွမ်လႄႈ။ ပေႃးဢဝ်ၾႆးၸုတ်ႇတဵၼ်းႁွမ်ယဝ်ႉၼႆ ပေႃးတဵၼ်းႁွမ်ၼၼ်ႉ ၸပ်းၾႆးယဝ်ႉၼႆၵေႃႈ ႁဝ်းၵေႃႈဢဝ်ပၵ်းၼႃႇၶႃႈၼႆ။ ပေႃးပၵ်းယဝ်ႉၼႆ ၶိုၼ်းၼင်ႈဝႆႉၼႃႇ ၶုပ်းဝႆႉ ၼင်ႈဝႆႉ ၶုပ်းဝႆႉ ယူႇတီႈဢမ်ႇၵႆဢမ်ႇၸမ်ႁေၵေႃႈ ဝၢႆႇၼႃႈၵႂႃႇတၢင်းဢွၵ်ႇ ဝႆႈသူးတွင်းဢဝ်။ ၵႃႈၼင်ႇႁဝ်းမေႃသူးတွင်း ၵႃႈၼင်ႇႁဝ်းမေႃယွၼ်းသူး ၵႃႈၼင်ႇတၢင်းလူဝ်ႇႁဝ်းမီး ယွၼ်းသူး ယွၼ်းသူးသၢမ်ပႅၼ် ယွၼ်းသူးၸဵတ်းပႅၼ် ၼႃႇ ယွၼ်းသူးတႄႉတႄႉ ယွၼ်းသူး ၼင်ႇၵႃႈႁဝ်းၶႂ်ႈလႆႈ တၢင်းလူဝ်ႇႁဝ်းမီးၼၼ်ႉ လၢတ်ႈတႄႉတႄႉ။ ယဝ်ႉ ပေႃးႁဝ်းယွၼ်းသူးၶႅမ်ႉယဝ်ႉၼႆ ႁဝ်းၵေႃႈၼင်ႈတူၺ်းတဵၼ်းႁွမ်ႁဝ်းၼၼ်ႉၼႃႇ၊ ၼင်ႈတူၺ်းတဵၼ်းႁွမ်ႁဝ်း။ ပေႃးဝႃႈ တဵၼ်းႁွမ်သုတ်းယဝ်ႉၵေႃႈ သူးတွင်းဢဝ်လီလီႁေၵေႃႈ မႃးႁိူၼ်းလႆႈယဝ်ႉၶႃႈ။ ပေႃးဝႃႈ တဵၼ်းႁွမ်သုတ်းယဝ်ႉၵေႃႈ သူးတွင်းဢဝ်ၶႅမ်ႉၶႅမ်ႉႁေၵေႃႈ မႃးႁိူၼ်းလႆႈယဝ်ႉ။ ၵႃႈၼႆႉၵူၺ်းၶႃႈ လူဝ်ႇလႆႈႁဵတ်းၶႃႈၼႆႉၼႃႇ။ ပေႃးၽႂ်ပႆႇလႆႈႁဵတ်းၼႆ ႁဵတ်းၵမ်းလဵဝ်ဢႃႉ၊ ႁၼ်ၽွၼ်းလီမၼ်းၵမ်းလဵဝ်ၶႃႈဢေႃႈ။ တႆႈတဵၼ်းႁွမ် 36 တူၼ်ႈၶႃႈၼႃႇ၊ တႆႈတဵၼ်းႁွမ် 36 တူၼ်ႈ၊ တႆႈၼႂ်းသူၼ်ၼႃႇ၊ တႆႈၼႂ်းသူၼ် ၼႂ်းသူၼ်ၵေႃႈလႆႈ ၼႂ်းၼႃးၵေႃႈလႆႈ၊ တႆႈတီႈပၢင်ႇပၢင်ႇ တၢင်းၼိူဝ်ယႃႇပေမီးသင်ၼႃႇ၊ တၢင်းၼိူဝ်ယႃႇပေမီးဢၼ်လပ်ႉ၊ မႂ်မႆႉလပ်ႉၵေႃႈဢမ်ႇလႆႈ ဢၼ်မုင်းမီးၵေႃႈဢမ်ႇလႆႈၼႃႇ၊ ယႃႇႁႂ်ႈမီးဢၼ်မုင်း။ တၢင်းၼိူဝ်ၼႆႉ ႁႂ်ႈမုင်ႈမိူဝ်းထိုင်ၾႃႉပုၼ်ႉၼႃႇ၊ ႁႂ်ႈႁၼ်တွင်ႉၾႃႉၵူၺ်း တၢင်းၼိူဝ်ၼႆႉ မီးတွင်ႉၾႃႉၵူၺ်း။ ယိၼ်းၸူမ်းၶႃႈ တူၺ်းၵူႈဝၼ်း။ ဢၼ်လၢႆးထီႉၼိုင်ႈၼႆႉ တႆႈတဵၼ်းႁွမ် 36 ဢၼ် တႆႈႁေဝႆႈဢဝ် သူးတွင်းဢဝ်ၼႃႇ၊ တႆႈတီႈၼႂ်းသူၼ် တႆႈဢဝ်ဝႆႈဢဝ် သူးတွင်းဢဝ်။ ဢၼ်ၼႆႉလီတႄႉတႄႉၶႃႈ။ သင်ဝႃႈ ပေႃႈမႄႈပီႈၼွင်ႉႁဝ်းၶဝ် မီးပၼ်ႁႃလွင်ႈသင် မီးပထၼႃႇလွင်ႈသင်ၵေႃႈ ၵူၼ်းႁဝ်းၶႃႈၼႆႉ ပၢၵ်ႇပေႃႈ ပၢၵ်ႇမႄႈ ႁဵင်ပေႃႈ ႁဵင်မႄႈ မၼ်းၵေႃႈဢမ်ႇမိူၼ်ၵၼ်ၼႃႇ၊ တၢင်းလူဝ်ႇၵေႃႈဢမ်ႇမိူၼ်ၵၼ်၊ ပၼ်ႁႃၵေႃႈဢမ်ႇမိူၼ်ၵၼ်၊ လွင်ႈတုၵ်ႉၸႂ်ၵေႃႈဢမ်ႇမိူၼ်ၵၼ်၊ လွင်ႈသိူဝ်းၸႂ်ၵေႃႈဢမ်ႇမိူၼ်ၵၼ်၊ ပထၼႃႇမီးမႃးၵေႃႈဢမ်ႇမိူၼ်ၵၼ်။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၽႂ်လႂ်မီးပထၼႃႇသင်ၵေႃႈ ႁႂ်ႈႁဵတ်းၸိူင်ႉၼႆၶႃႈ။ တႆႈတဵၼ်းႁွမ် 36 တူၼ်ႈ ဝႆႈဢဝ် သူးတွင်းဢဝ်ၶႃႈၼႃႇ။ ဢၼ်ၼႆႉပဵၼ်မဵဝ်းထီႉၼိုင်ႈဢေႃႈၶႃႈၼေႃႈ။ မဵဝ်းထီႉသွင် မဵဝ်းထီႉသွင်ၼႆႉ ၵူၼ်းၼႂ်းလုမ်ႈၾႃႉၼႆႉ ၵူၼ်းၼႂ်းလေႃးၵႃႉၼႆႉ ၵူၼ်းၵူႈၵေႃႉ ၶေႃႈထီႉၼိုင်ႈၼႆႉ လူဝ်ႇလႆႈမီးတၢင်းယုမ်ႇယမ်တူဝ်ၵဝ်ႇ၊ လူဝ်ႇလႆႈမီးသိၼ်မီးထမ်းၼႂ်းတူဝ်၊ လူဝ်ႇလႆႈမီးၸႂ်တြႃး မၼ်ႈဝႆႉ သိမ်းဝႆႉၼႂ်းတူဝ်။ ၼႂ်းသၢမ်မဵဝ်းၼႆႉ ၵူၼ်းႁဝ်းၵူႈၵေႃႉ လူဝ်ႇလႆႈမီးဝႆႉ။ ၼိုင်ႈ ယုမ်ႇတူဝ်ၵဝ်ႇ၊ သွင် ထမ်းတြႃး၊ သၢမ် သီႇလ။ ပေႃးလၢတ်ႈၵႂၢမ်းပႃႇလိၵေႃႈဝႃႈ သီႇလ သမႃႇထိ သတိ ပိၺ်ႇၺႃႇ။ ၵူၼ်းဢၼ်မီးသိၼ် သီႇလ သမႃႇထိ မီးသတိ ပိၺ်ႇၺႃႇ။ ၵူၼ်းမီးသိၼ်ၼႃႇ ပိူၼ်ႈႁွင်ႉဝႃႈ သီႇလ။ ၵူၼ်းၼင်ႈသမႃႇထိ ႁွင်ႉဝႃႈ ၵူၼ်းမီးသတိ။ ၵူၼ်းမီးသတိ ၵူၼ်းၸိူဝ်းၼႆႉ ပိၺ်ႇၺႃႇၶဝ်လီ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၵွပ်ႈပိူဝ်ႈၸိူင်ႉၼၼ်လႄႈ ပိူၼ်ႈလၢတ်ႈဝႃႈ သီႇလ သမႃႇထိ သတိ ပိၺ်ႇၺႃႇ မႃးၸွမ်းၵၼ်။ ထီႉၼိုင်ႈ လူဝ်ႇယုမ်ႇတူဝ်ၵဝ်ႇၼႃႇ၊ လူဝ်ႇယုမ်ႇတူဝ်ၵဝ်ႇ။ ႁဝ်းယုမ်ႇတူဝ်ၵဝ်ႇႁဝ်းၼႃႇ၊ ႁဝ်းယုမ်ႇတူဝ်ၵဝ်ႇႁဝ်း၊ ႁဝ်းယုမ်ႇၵုသူဝ်ႇႁဝ်း၊ ႁဝ်းယုမ်ႇၵၢမ်ႇႁဝ်း ႁဝ်းယုမ်ႇၼမ်ႉၵတ်ႉႁဝ်း ႁဝ်းယုမ်ႇဝႃႇသၼႃႇႁဝ်း။ ၵၢၼ်သင်ၵေႃႈယဝ်ႉ ပေႃးႁဝ်းမီးဝႃႇသၼႃႇ မၼ်းတိုၼ်းဢွင်ႇၶႃႈ။ ၵႂၢမ်းတႆးႁဝ်းဝႃႈ ပိူၼ်ႈဝႃႈ ဝႃႇသၼႃႇ ဝႃႇသၼႃႇပႃးၼႃႇ။ ပေႃးဝႃႇသၼႃႇပႃးၼႆႉ ႁဵတ်းသင်မႃးၵေႃႈ တိုၼ်းပဵၼ်လႆႈ။ ပေႃးဝႃႈဝႃႇသၼႃႇပႃး ပေႃးဝႃႇသၼႃႇမၼ်းပႃး ပေႃးၺႃးပိူၼ်ႈၸႂ်ႉႁဵတ်းပေႃးၼႆ မၼ်းဢမ်ႇမီးၸေႇတၼႃႇ မၼ်းမီးၸေႇတၼႃႇ ႁဵတ်းၵႂႃႇႁဵတ်းမႃး ႁဵတ်းၵႂႃႇႁဵတ်းမႃးၵေႃႈ မၼ်းပႃးၸႂ်ၼႃႇ မၼ်းပႃးၸႂ်။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၵူၼ်းႁဝ်းၶႃႈၼႆႉ ပေႃးဝႃႈလႆႈႁဵတ်းၸွမ်းဝႃႇသၼႃႇၸဝ်ႈၵဝ်ႇ လႄႈ ယုမ်ႇယမ်ဝႃႈၸဝ်ႈၵဝ်ႇႁဵတ်းၼႆႉမႅၼ်ႈယဝ်ႉ ယုမ်ႇယမ်ဝႃႈၸဝ်ႈၵဝ်ႇႁဵတ်းၼႆႉၸိုဝ်ႈၸႂ်ႈယဝ်ႉ ၶိုၼ်းထတ်းသၢင်တူၺ်း တၢင်းႁဵတ်းၸဝ်ႈၵဝ်ႇ ၶိုၼ်းထတ်းသၢင်တူၺ်း ဢၼ်ၸဝ်ႈၵဝ်ႇႁဵတ်းၼႆႉ ၸွင်ႇၸႂ်ႈ ၸွင်ႇၸိုဝ်ႈ ၸွင်ႇမႅၼ်ႈ ၸွင်ႇၸႂ်ႈလွင်ႈၶိုၼ်ႈယႂ်ႇ ၸွင်ႇၸႂ်ႈလွင်ႈမၢၵ်ႈမီး ၸွင်ႇၸႂ်ႈလွင်ႈၶျၢမ်းသႃႇ ၸွင်ႇၸႂ်ႈလွင်ႈၸွမ်းထမ်းတြႃးယူႇႁႃႉ ၸွင်ႇမႅၼ်ႈဢၼ်ၼႂ်းသိၼ်ၼႂ်းထမ်းယူႇႁႃႉ ၼႃႇ။ သိၼ်ထမ်းႁႂ်ႈမႅၼ်ႈ ထမ်းတြႃးႁႂ်ႈမီးၼႂ်းၸႂ် တၢင်းယုမ်ႇယမ်တူဝ်ၵဝ်ႇ ယႃႇပေပိူင်ႈ။ ဢၼ်ၼႆႉပဵၼ်ဢမူၺ်ႇ ၵူၼ်းႁဝ်းၼႂ်းလေႃးၵၵူႈၵေႃႉ ထုၵ်ႇလီမီးဝႆႉ ၵိုၵ်းၵပ်းၸပ်းတူဝ်ၽႂ်တူဝ်မၼ်းလႄႈ ႁဝ်းလူဝ်ႇၶိုၼ်းထတ်းသၢင်တူၺ်းတူဝ်ၵဝ်ႇ ၸွင်ႇၸဝ်ႈၵဝ်ႇမီးသၢမ်မဵဝ်းၼႆႉ။ ၼိုင်ႈ ယုမ်ႇတူဝ်ၵဝ်ႇ ယုမ်ႇတၢင်းႁဵတ်းၸဝ်ႈၵဝ်ႇ ယုမ်ႇၼမ်ႉၵတ်ႉၸဝ်ႈၵဝ်ႇ ယုမ်ႇတၢင်းဝႃႇသၼႃႇၸဝ်ႈၵဝ်ႇ။ သွင် မီးထမ်းတြႃးၼႂ်းၸႂ်။ သၢမ် မီးသီႇလသမႃႇထိ မီးသီႇလ သမႃႇထိ မီးသတိပိၺ်ႇၺႃႇ။ ၸဝ်ႈၵဝ်ႇထတ်းတူၺ်း သင်ဝႃႈထုၵ်ႇမႅၼ်ႈပေႃးၼႆၸိုင် ဢၼ်ၼႆႉလမ်ႇလွင်ႈ ပုၼ်ႈတႃႇတေပဵၼ်ၵူၼ်းၶိုၼ်ႈယႂ်ႇမႂ်ႇသုင်ၵေႃႈၸႂ်ႈ ပုၼ်ႈတႃႇတေပဵၼ်ၵူၼ်းမၢၵ်ႈၵူၼ်းမီးၵေႃႈၸႂ်ႈ။ ၶေႃႈၼႆႉပဵၼ်ၶေႃႈထီႉၼိုင်ႈၵမ်းလဵဝ်ၶႃႈ။ ပေႃးလၢတ်ႈၶေႃႈလဵဝ်ၼႆႉ ပေႃးလၢတ်ႈၶေႃႈလဵဝ်ၼႃႇ ၶေႃႈလဵဝ် ပေႃးလၢတ်ႈဝႃႈ ၵူၼ်းၼႆႉလူဝ်ႇမီးသင် ၵူၼ်းႁဝ်းၼႆႉလူဝ်ႇမီး ထမ်းတြႃး ၶေႃႈလဵဝ်ၵၼ်လႄႈ လူဝ်ႇမီးထမ်းတြႃး ၸႂ်ထမ်းတြႃး ၼႃႇ ၸႂ်ထမ်းတြႃး။ ၵူၺ်းၵႃႈ ၼႂ်းၸႂ်ထမ်းတြႃးၼၼ်ႉ မၼ်းမီးပႃးသၢမ်ဢၼ်ၶႃႈ။ မၼ်းမီးဝႃႈ ယုမ်ႇၼမ်ႉၵတ်ႉၸဝ်ႈၵဝ်ႇ လႄႈ သီႇလ သမႃႇထိ သတိ ပိၺ်ႇၺႃႇ။ ပေႃးၶဝ်သၢမ်မဵဝ်းၼႆႉ ယူႇၸွမ်းၵၼ် ၸင်ႇၵွႆႈမႃးမီးထမ်းတြႃးလႆႈ။ ၵူၼ်းပေႃးမၼ်းမီးသၢမ်မဵဝ်းၼႆႉ မၼ်းမီးထမ်းတြႃးလႆႈ ၼႃႇ။ ပေႃးမီးသၢမ်မဵဝ်း မၼ်းမီးထမ်းတြႃးလႆႈ။ ၵွပ်ႈပိူဝ်ႈၸိူင်ႉၼၼ် သၢမ်မဵဝ်းၼႆႉ မၼ်းတေလႆႈယူႇၸွမ်း ၸႂ်ထမ်းတြႃး လွင်ႈယုမ်ႇယမ်တူဝ်ၵဝ်ႇ ယုမ်ႇယမ်တၢင်းႁဵတ်းၸဝ်ႈၵဝ်ႇ ယုမ်ႇယမ်ၼမ်ႉၵတ်ႉၸဝ်ႈၵဝ်ႇ ယုမ်ႇယမ်ဝႃႇသၼႃႇၸဝ်ႈၵဝ်ႇ မီးထမ်းတြႃးၼႂ်းၸႂ် မီးသိၼ် သီႇလ သမႃႇထိ မီးသတိ ပိၺ်ႇၺႃႇ။ ပေႃးသၢမ်ဢၼ်ၼႆႉ တဵမ်ထူၼ်ႈယဝ်ႉၼႆ ႁဝ်းတေၵႂႃႇထႅင်ႈ တွၼ်ႈထီႉသွင်။ တွၼ်ႈထီႉသွင်ၼႆႉ ၵူၼ်းၵေႃႉလႂ် ၶတ်းၸႂ်လိူဝ်ပိူၼ်ႈ ၵူၼ်းၵေႃႉလႂ်လႄႈ ႁဵတ်းၵၢၼ်တူဝ်ထူပ်း လႆႈၼမ်လိူဝ်ပိူၼ်ႈ ၵူၼ်းၵေႃႉလႂ်လႄႈ ႁူႉၸၵ်း ၸူဝ်ႇၸတႃႇ ၵၢမ်ႇၸတႃႇၸဝ်ႈၵဝ်ႇ ၵေႃႉၼၼ်ႉ လႆႈဝႃႈ ပဵၼ်ၵူၼ်း တေပဵၼ်ၵူၼ်းၶိုၼ်ႈယႂ်ႇမႂ်ႇသုင် တေပဵၼ်ၵူၼ်းမၢၵ်ႈၵူၼ်းမီး။ ၼႂ်းၵျၢမ်းၼႆႉ မၼ်းတႅမ်ႈဝႆႉသၢမ်ဢၼ်။ ဢၼ်ထီႉၼိုင်ႈ ယုမ်ႇတူဝ်ၵဝ်ႇ မီးထမ်းတြႃး မီးသိၼ် သီႇလ သမႃႇထိ မီးသတိ ပိၺ်ႇၺႃႇ။ ဢၼ်ၼႆႉ ၶေႃႈထီႉၼိုင်ႈ။ ၶေႃႈထီႉသွင် ၵၢၼ်ထူပ်းမိုဝ်း လႄႈ ၶတ်းၸႂ် တူၺ်းၵၢမ်ႇၸတႃႇၸဝ်ႈၵဝ်ႇ ၼႆႉ ၶေႃႈထီႉသွင်။ ၶေႃႈထီႉသၢမ် ၸင်ႇၵွႆႈမႃးထိုင် ၸူဝ်ႇၸတႃႇၸဝ်ႈၵဝ်ႇ။ ၶေႃႈထီႉၼိုင်ႈ ၶႅမ်ႉလိူဝ်ပိူၼ်ႈ လမ်ႇလွင်ႈလိူဝ်ပိူၼ်ႈ ၼႃႇ တၢင်းယုမ်ႇယမ် မီးထမ်းတြႃး မီးသိၼ် သီႇလ သမႃႇထိ မီးသတိ ပိၺ်ႇၺႃႇ ၶေႃႈထီႉၼိုင်ႈ။ ၶေႃႈထီႉသွင် ၵၢၼ်တူဝ်ထူပ်း ၼႃႇ ႁဵတ်းၵၢၼ်တူဝ်ထူပ်းၼမ်ၼမ် ယဝ်ႉၵေႃႈ ၶတ်းၸႂ်ၼမ်ၼမ် ယဝ်ႉၵေႃႈ ႁူႉၸၵ်း ၸတႃႇ သၢႆၸႂ်ၸဝ်ႈၵဝ်ႇ။ ယဝ်ႉၵေႃႈ ၶေႃႈထီႉသၢမ် ႁူႉၸၵ်းၵျူဝ်ႇ ၵူၼ်းႁဝ်းၼႆႉ မီးၵျူဝ်ႇ ၼႃႇ။ ၵမ်းၼႆႉ ႁဝ်းမႃးတူၺ်းထႅင်ႈ ႁဵတ်းႁိုဝ်လႄႈ ႁႂ်ႈၵူၼ်းႁဝ်း လႆႈၶိုၼ်ႈယႂ်ႇဝႆးဝႆး၊ ႁဵတ်းႁိုဝ်လႄႈ ႁႂ်ႈပဵၼ်ၵူၼ်းမီးဝႆးဝႆး၊ ႁဵတ်းႁိုဝ်လႄႈ ပဵၼ်ၵူၼ်းယူႇလီၵိၼ်ဝၢၼ် ယဝ်ႉၵေႃႈ မၢၵ်ႈမီး ယဝ်ႉၵေႃႈ ၶျၢမ်းသႃႇလႆႈဝႆးဝႆး။ ပေႃးမႃးတူၺ်း ၵူၼ်းႁူႉၶဝ်ၼႆႉ ၶဝ်ႁူႉလွင်ႈ ဢၼ်ဢဝ်မႃးၸွႆႈမၼ်း၊ ဢၼ်ဢဝ်မႃးၸွႆႈမၼ်းၼႆႉ ၼိုင်ႈ လိၼ်၊ သွင် ၼမ်ႉ၊ သၢမ် လူမ်း၊ သီႇ ၾႆး၊ ႁႃႈ ၶမ်း၊ ႁႃႈ ၶမ်း။ ပေႃးမႃးတူၺ်းတီႈၼႆႈၼႆႉ တူၼ်ႈမႆႉ တူၼ်ႈမႆႉၼႆႉ ပေႃးမၼ်းယႂ်ႇၶိုၼ်ႈမႃးယဝ်ႉၼႆ ပေႃးႁိုင်မႃးၵေႃႈ မၼ်းၵေႃႈၶိုၼ်းလူမ်ႉလူင်းၵႂႃႇ ပဵၼ်ၽုၼ်ႇပဵၼ်လိၼ်။ ၶႅမ်ႉယူႇၶႃႈ ၶႅမ်ႉယူႇၶႃႈၼႆႉ တီႈထၢမ်မႃးၼႆႉ ၶႅမ်ႉယူႇၶႃႈ။ 09795696861 ၶႅမ်ႉယူႇၶႃႈ။ ဢၼ်တီႈတႅမ်ႈၶဝ်ႈမႃး ႁႂ်ႈတူၺ်းပၼ်ၼႆၶႃႈၼႃႈ ၶႅမ်ႉယူႇၶႃႈ။ ၼႂ်းဢၼ်ၵူၼ်းဢၼ်မီးတၢင်းႁူႉၶဝ် ဢဝ်ၵႂႃႇၸႂ်ႉတိုဝ်းလႄႈ ၶဝ်လႆႈလွင်ႈၶိုၼ်ႈယႂ်ႇဝႆး။ ႁဵတ်းသင်လႄႈ ၵူၼ်းၵေႃႉၼိုင်ႈၵေႃႉၼိုင်ႈ ၵိူတ်ႇမႃးၼႆႉ ႁႅင်းလႄႈ တၢင်းၶိုၼ်ႈယႂ်ႇမၼ်း ဢမ်ႇပဵင်းၵၼ်။ ၵူၼ်းၵိူတ်ႇဝၼ်းလဵဝ်ၵၼ် ႁႅင်းလႄႈ ဢမ်ႇပဵၼ်သထေးမိူၼ်ၵၼ်။ ၵူၼ်းၵိူတ်ႇဝၢၼ်ႈလဵဝ်ၵၼ် ႁႅင်းလႄႈ ဢမ်ႇပဵၼ်သထေးတင်းဝၢၼ်ႈလႃႇၼႆ။ ၵွပ်ႈပိူဝ်ႈဝႃႈ မၼ်းပိူင်ႈတီႈၼႆႈၶႃႈ၊ မၼ်းပိူင်ႈတီႈႁဝ်းဢဝ်မႃးၸႂ်ႉတိုဝ်းၼႆႉ မၼ်းဢမ်ႇမိူၼ်ၵၼ်။ ပေႃးႁဝ်းဢဝ်မႃးၸႂ်ႉတိုဝ်း ပေႃးမၼ်းမႃးပဵၼ်မဵဝ်းဢၼ်ၸွႆႈႁဝ်းၼႆ မၼ်းတေႁဵတ်းသင်ၵေႃႈငၢႆႈ။ ပေႃးႁဝ်းဢဝ်မႃးၸႂ်ႉတိုဝ်း ပေႃးမဵဝ်းဢၼ်ပဵၼ်မႃးၶတ်းႁဝ်းၼႆ မၼ်းတေႁဵတ်းႁႂ်ႈႁဝ်းထိူင်းၵႂႃႇ ထိူင်းၵႂႃႇ ႁိူဝ်ႉယၢပ်ႇၼမ်ၵႂႃႇ ပဵၼ်ၸိူင်ႉၼၼ်။ ပေႃးႁဝ်းၶႂ်ႈႁူႉဝႃႈ ၸိူင်ႉႁိုဝ်လႃႇ ဢဝ်မႃးၸွႆႈၵူၼ်းႁဝ်း ႁႂ်ႈမႅၼ်ႈၵူၼ်းႁဝ်းၼႆ တူၼ်ႈမႆႉၼႆႉၶႃႈ တူၼ်ႈမႆႉၼႆႉ ပေႃးယႂ်ႇၶိုၼ်ႈ ယႂ်ႇၶိုၼ်ႈယဝ်ႉၼႆ မၼ်းထိုင်ၵႄႇႁေၵေႃႈ ၶိုၼ်းတၢႆႁေ လူင်းပဵၼ်လိၼ်မိူင်းၼႃႇ။ ၼႆႉပိူၼ်ႈႁွင်ႉဝႃႈ မႆႉၸွႆႈလိၼ်ၼႆၶႃႈဝႃႈ။ မႆႉၼႆႉၸွႆႈႁႂ်ႈလိၼ် လိၼ်ၼႆႉတေၼမ်ၶိုၼ်ႈမႃး သုင်ၶိုၼ်ႈမႃး သုင်ၶိုၼ်ႈမႃးၼႆႉ ယွၼ်ႉတူၼ်ႈမႆႉၼႆႉ ယႂ်ႇၶိုၼ်ႈ ၵႄႇယဝ်ႉႁေ ၶိုၼ်းတၢႆ ၶိုၼ်းဢု ၶိုၼ်းၽင်ႉ ၶိုၼ်းပဵၼ်လိၼ် ၸိူင်ႉၼႆ။ ပိူၼ်ႈႁွင်ႉဝႃႈ လိၼ်ၼႆႉၸွႆႈႁႂ်ႈ တူၼ်ႈမႆႉၼႆႉ ၸွႆႈႁႂ်ႈလိၼ်ၼႆႉ ၼႃၶိုၼ်ႈ ၼႃၶိုၼ်ႈ။ ၵမ်းၼႆႉ မႃးတူၺ်းထႅင်ႈ လိၼ်ၼႆႉသမ်ႉ ပၼ်ၽွၼ်းလီဢီႈသင်လႃႇ ပေႃးၼၼ် လိၼ်ၼႆႉသမ်ႉ ပၼ်ၽွၼ်းလီဝႃႈ လိၼ်ၼႆႉသမ်ႉ ၵႃႈပဵၼ်ထၢတ်ႈ ၵႃႈပဵၼ်ႁႄႈ ၵႃႈပဵၼ်ထၢတ်ႈၼႆႉ မၼ်းလုတ်ႇဝႆႉတင်းၼမ်ဢႃႈ။ ပေႃးမၼ်းလုတ်ႇလႆႈၼမ်မႃးၼႆၼႆႉ ပေႃးပီပွင်းမၼ်း လၢၼ်ႉလၢၼ်ႉပီ ပေႃးၼႆ လိၼ်ၼႆႉသမ်ႉ ယဵၼ်းပဵၼ်ၶမ်းၶႃႈ။ လိၼ်ၼႆႉသမ်ႉ ယဵၼ်းပဵၼ်ၶမ်း ၶမ်းၼႃႇ။ ၶမ်းၼႆႉသမ်ႉ ယူႇတီႈလႂ်ၶႃႈၼႆ ၶမ်းၼႆႉသမ်ႉ ယူႇတီႈၼႂ်းၼမ်ႉၶႃႈ။ ၶမ်းၼႆႉသမ်ႉ ယူႇတီႈၼႂ်းၼမ်ႉ။ မႆႉၼၼ်ႉ ႁဵတ်းႁႂ်ႈမီးမႃးလိၼ်၊ လိၼ်ၼၼ်ႉ ႁဵတ်းႁႂ်ႈမီးမႃးၶမ်း၊ ၶမ်းၼၼ်ႉ ႁဵတ်းႁႂ်ႈမီးမႃးၼမ်ႉ၊ ၼမ်ႉၼၼ်ႉ ႁဵတ်းႁႂ်ႈတူၼ်ႈမႆႉယႂ်ႇၼႃႇ။ တူၼ်ႈမႆႉၼၼ်ႉ သမ်ႉၵႂႃႇပၼ်ၽွၼ်းလီၾႆးၼႃႇ။ တူၼ်ႈမႆႉၼၼ်ႉ သမ်ႉၵႂႃႇပၼ်ၽွၼ်းလီၾႆး။ ပေႃးဝႃႈပိူၼ်ႈတေသႂ်ႇႁုင်ၶဝ်ႈႁုင်ၽၵ်းၼႆ ပိူၼ်ႈဢဝ်ၽိုၼ်းမႃးသႂ်ႇသႂ်ႇႁေ ဢဝ်ၾႆးၸုတ်ႇ ႁုင်ၵိၼ်ၶဝ်ႈၵိၼ်ၽၵ်းလႆႈၼႆ ပိူၼ်ႈႁွင်ႉဝႃႈ မႆႉၼၼ်ႉ ပၼ်ၽွၼ်းလီၾႆး။ ပေႃးႁဝ်းမႃးတူၺ်းၸိူင်ႉၼႆၵေႃႈ ႁဝ်းတေလႆႈႁူႉဝႃႈ ၵူၼ်းႁဝ်း ဢၼ်ဝႃႈ ၵႂႃႇတူၺ်းသလႃႇပေႇတၢင်ႇ ဢၼ်ဝႃႈၼၼ်ႉ မၼ်းမီးမႃးတႄႇမိူဝ်ႈမိုၼ်းသိုၼ်းၵွၼ်ႇဢႃႈၼႃႇ၊ မီးမႃးတႄႇမိူဝ်ႈမိုၼ်းသိုၼ်းၵွၼ်ႇ မၼ်းၵေႃႈလီတူၺ်းယူႇ။ ၵူၺ်းၵႃႈ တူၺ်းႁႂ်ႈႁူႉဝႆႉၵူၺ်းၼႃႇ။ ၵႂႃႇထၢမ်သလႃႇဝႃႈ ၶႃႈႁဝ်းၼႆႉ ၵိူတ်ႇပီသင်ၶႃႈ ၼႆၼႃႇ။ ပေႃးဝႃႈႁူႉဝႃႈ ႁဝ်းလူဝ်ႇႁူႉဝႆႉဝႃႈ ႁဝ်းၵိူတ်ႇပီထၢတ်ႈမႆႉၼႃႇ။ ပေႃးႁဝ်းၵိူတ်ႇပီထၢတ်ႈမႆႉၼႆ ႁမ်ႉႁဵတ်းႁိုဝ်လႃႇ ပေႃးၼၼ်ၼႆ ႁႂ်ႈႁဝ်းမီးဢၼ်ၸွႆႈၼႆ ႁဝ်းသမ်ႉလူဝ်ႇၵႂႃႇဢဝ် ထၢတ်ႈမႆႉ မႃးၸွႆႈႁဝ်းၶႃႈ။ ထၢတ်ႈမႆႉၼႆႉ တင်းထၢတ်ႈၾႆးၼႆႉ ၶဝ်မႅၼ်ႈၵၼ်ၼႃႇ၊ ၶဝ်မႅၼ်ႈၵၼ်။ ပေႃးမႆႉၼႆႉ ၵႂႃႇယူႇၸပ်းၾႆးၼႆ ၾႆးၼႆႉတေလုၵ်ႉမႃး။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁဝ်းဢဝ်ထၢတ်ႈမႆႉၼၼ်ႉ မႃးၸွႆႈထၢတ်ႈၾႆး။ ပေႃးပဵၼ်ဢၼ်ႁႂ်ႈႁူႉငၢႆႈငၢႆႈဝႃႈ ထၢတ်ႈမႆႉသမ်ႉပဵၼ်ႁိုဝ်ၼႆ မိူၼ်ၸိူင်ႉၼင်ႇ ဢၼ်ၵူၼ်းႁဝ်းဝႃႈ ၶႃႈႁဝ်းၵိူတ်ႇဝၼ်းၼႆႉ သီသင်တေမႃးမႅၼ်ႈၶႃႈၼႃႇ၊ သီၼႆႉၼႃႇ သီၶဵဝ်ပဵၼ်ထၢတ်ႈမႆႉ၊ သီလႅင်ပဵၼ်ထၢတ်ႈၾႆး၊ သီၶွင်ႇပဵၼ်ထၢတ်ႈၾႆး၊ သီၶၢဝ်ပဵၼ်ထၢတ်ႈၶမ်း၊ သီၵၢပ်ႇၽီႇ ၸိူဝ်းၼၼ်ႉပဵၼ်ထၢတ်ႈလိၼ်ၼႃႇ၊ သီၾႃႉပဵၼ်ထၢတ်ႈၼမ်ႉၼႆႉ မႃးမႅၼ်ႈၵၼ်ၼႆႉ။ ဢၼ်တီႈဝႃႈပိူၼ်ႈဝႃႈ ဢဝ်သင်မႃးၸွႆႈၶႃႈလႃႇ ႁႂ်ႈႁဝ်းလီၶိုၼ်ႈဝႆးဝႆးၼႆႉ ပေႃးႁဝ်းထၢမ်သြႃႇၼႆႉ ယႃႇပေလိုမ်းလႃးလႃး။ ပေႃးႁဝ်းၵႂႃႇတူၺ်းတီႈသြႃႇ ၵေႃႉလႂ်ၵေႃႈလီ ႁႂ်ႈထၢမ်ဝႃႈ ၶႃႈႁဝ်းၵိူတ်ႇထၢတ်ႈသင်ၶႃႈ၊ ႁႂ်ႈတွင်းဝႆႉၶေႃႈၼႆႉၵူၺ်း။ ပေႃးတွင်းဢဝ်ၼႆ ႁဝ်းတေၸၢင်ႈႁႃဢၼ်ၸွႆႈမႃးၸွႆႈႁဝ်း၊ တႃႇႁဝ်းတေယူႇလီၵိၼ်ဝၢၼ်ၵေႃႈၸႂ်ႈ၊ တႃႇတေၵႃႉမျၢတ်ႈၶၢႆမၢၼ်ၵေႃႈၸႂ်ႈ၊ တႃႇတေဢွင်ႇမၢၼ်ၵေႃႈၸႂ်ႈ၊ မၼ်းပဵၼ်ဢၼ်ၸွႆႈမၼ်း။ မၼ်းပၼ်ႇတူင်ႇၵႂႃႇ ၶႃႈတေဢၢၼ်ႇၼႄဝႃႈ ဢီႈသင်လႄႈ ၸွႆႈဢီႈသင်။ ထၢတ်ႈမႆႉ ၸွႆႈထၢတ်ႈလိၼ်၊ ထၢတ်ႈလိၼ် ၸွႆႈထၢတ်ႈၶမ်း၊ ထၢတ်ႈၶမ်း ၸွႆႈထၢတ်ႈၼမ်ႉ၊ ထၢတ်ႈၼမ်ႉ ၸွႆႈထၢတ်ႈမႆႉ၊ ထၢတ်ႈမႆႉ ၸွႆႈထၢတ်ႈၾႆး။ ႁဵတ်းၼႆ မၼ်းပၼ်ႇတူင်ႇၵႂႃႇ ၸိူင်ႉၼႆၶႃႈ။ ဢၼ်ၼႆႉ ၶေႃႈထီႉသွင် ၼၼ်ႉတႄႉ သင်ဝႃႈ ပေႃႈမႄႈပီႈၼွင်ႉၶဝ် တေၵဵပ်းပဵၼ်ၽွၼ်းလီၼႆၵေႃႈ လူဝ်ႇလႆႈဝႃႈ ႁဝ်းၶႃႈၵႂႃႇထၢမ်သြႃႇၼႆႉ ႁဝ်းလူဝ်ႇတွင်းဝႆႉၶေႃႈဝႃႈ ၶႃႈႁဝ်းၼႆႉ ၵိူတ်ႇပီထၢတ်ႈသင်ၼႆၼႃႇ၊ ၵိူတ်ႇပီသင် ပဵၼ်ထၢတ်ႈသင်ၼႆ ႁႂ်ႈတွင်းဝႆႉၶေႃႈၼႆႉ ၽိူဝ်ႇႁဝ်းတေလႆႈႁႃဢၼ်ၸွႆႈမႃးၸွႆႈႁဝ်း တႃႇႁဝ်းတေၵႃႉမျၢတ်ႈၶၢႆမၢၼ် ယူႇလီၵိၼ်ဝၢၼ် ၶိုၼ်ႈယႂ်ႇမႂ်ႇသုင်လႆႈ ၼႂ်းၸူဝ်ႈႁဝ်းတိုၵ်ႉမႃးႁဵတ်းၵၢၼ်ႁႃငိုၼ်းယူႇၼႆႉၼေႃႈ။ ၸူဝ်ႈႁဝ်းပဵၼ်ၵူၼ်းႁဝ်းၵေႃႈ ႁႃၵိၼ်ႁႃယမ်ႉယူႇၼႆႉ ႁႂ်ႈမီးတၢင်းၵျေႃႇၸႂ်သိူဝ်းၸႂ်ၵေႃႈၸႂ်ႈ၊ ႁႂ်ႈယူႇလီၵိၼ်ဝၢၼ်ၵေႃႈၸႂ်ႈ၊ ႁႂ်ႈၵႃႉမျၢတ်ႈၶၢႆမၢၼ်ၵေႃႈၸႂ်ႈ၊ ႁႂ်ႈတႃႇမၢၵ်ႈမီးၶိုၼ်ႈယႂ်ႇမႂ်ႇသုင်လႆႈၵေႃႈၸႂ်ႈၼႃႇ။ ပေႃးဝႃႈထၢတ်ႈဢၼ်ၸွႆႈမႅၼ်ႈၼႃႇ ႁဝ်းလူဝ်ႇႁူႉ။ ၼႆႉ ဝႆႉၵႃႈၼႆႉၵွၼ်ႇ၊ ပေႃးဝႃႈတေလၢတ်ႈၼမ်ၵေႃႈ ၼမ်တိၵ်းတိၵ်းဢေႈ၊ မၼ်းၵေႃႈ မၼ်းလူဝ်ႇလႆႈ ၵေႃႉဢၼ်တီႈလုင်းသႅမ်မႃးလၢတ်ႈၼႆႉ သူၸဝ်ႈလူဝ်ႇလႆႈႁူႉ ၽႂ်ၵိူတ်ႇထၢတ်ႈသင်ၼႆၼၼ်ႉၵူၺ်း ၶေႃႈလဵဝ်ၵူၺ်း၊ တွင်းဝႆႉၶေႃႈလဵဝ်ၵူၺ်း ဝႃႈတူဝ်ၸဝ်ႈၵဝ်ႇၼႆႉ ၵိူတ်ႇထၢတ်ႈသင်ၼႆ ႁူႉဝႆႉၵေႃႈပေႃးၼႃႇ။ ပေႃးဢၼ်တေဝႃႈႁႃဢၼ်မႅၼ်ႈၼၼ်ႉ ႁဝ်းၵေႃႈထၢမ်ပိူၼ်ႈၼႃႇ။ ပေႃးႁဝ်းၵႂႃႇၸူးတူၺ်း ႁႂ်ႈႁဝ်းႁူႉဝႃႈ တူဝ်ႁဝ်းၼႆႉ ၵိူတ်ႇထၢတ်ႈသင်ၼႆၼႃႇ ၼႂ်းၶေႃႈၼႆႉတႄႉၼႃႇ။ ၵမ်းၼႆႉမႃး ၶေႃႈထီႉသၢမ် မိူဝ်ႈၵႆႈတႄႉ ႁူဝ်ၶေႃႈမီးသၢမ်မဵဝ်းၼေႃႈ။ ၼႂ်းၶေႃႈထီႉသၢမ်ၼႆႉသမ်ႉ ဢၼ်ၼႆႉ ပေႃႈမႄႈပီႈၼွင်ႉႁဝ်း ဢမ်ႇဝႃႈယူႇတီႈလႂ် ယူႇၼႂ်းမိူင်းတႆးၵေႃႈ ၼႂ်းမိူင်းတႆးႁဝ်းၵေႃႈလီ ယူႇၼႂ်းသူၼ်ၼႂ်းၼႃးၵေႃႈလႆႈ ၶႃႈႁဝ်းၼႆႉ ပဵၼ်ၵူၼ်းဝၢၼ်ႈၼွၵ်ႈၼႃးပၢင်ႇ ပေႃႈႁဝ်းၵေႃႈႁဵတ်းၼႃးၼႃႇ မိူဝ်ႈၶႃႈပဵၼ်လုၵ်ႈလဵင်ႉၵႂၢႆး ပၢၼ်ပေႃႈႁဝ်းႁဵတ်းၼႃးၼႆႉ ၶႃႈႁၼ်ၼမ်ၼႃႇ ယဝ်ႉၵေႃႈ ပေႃႈႁဝ်းၵေႃႈၵျိူၵ်ႈၵိၼ် ၵူၺ်းၵႃႈ ၶႃႈဢမ်ႇႁူႉတီႈပွင်ႇမၼ်း။ မိူဝ်ႈၼႆႉၼႆႉ ၶႃႈလႆႈႁူႉ ၶႃႈတေမႃးလၢတ်ႈၼႄ ပေႃႈမႄႈပီႈၼွင်ႉၶဝ် ဝႃႈမၼ်းပဵၼ်ယႃလီလူင်ၼႃႇ ပဵၼ်ယႃလီလူင်။ ဢၼ်ၸိူင်ႉဝႃႈ ၵူၼ်းႁဝ်းၶႃႈ တီႈၼႂ်းမိူင်းတႆးႁဝ်း မၢင်ၵေႃႉဝႃႈပဵၼ်တူၺ်းတူဝ်းၼႃႇ ပဵၼ်တူၺ်းတူဝ်း၊ မၢင်ၵေႃႉဝႃႈပဵၼ်လိူတ်ႈ ပဵၼ်ယဵဝ်ႈဝၢၼ်ၼႆၼႃႇ ပဵၼ်ယဵဝ်ႈဝၢၼ် ပဵၼ်တူၺ်းတူဝ်း၊ မၢင်ၵေႃႉၵေႃႈဝႃႈပဵၼ်ႁူဝ်မဝ်း ႁူဝ်ၸီး ႁူဝ်မဝ်း၊ မၢင်ၵေႃႉဝႃႈမီးႁႅင်း မီးႁႅင်း ဢလူဝ်ႇ ပေႃးလႆႈၵႂႃႇသမ်းယႃႈပူၵ်ႇလူင် ပေႃးလႆႈၵႂႃႇသမ်းၶဵမ် မီးႁႅင်းၼႃႇ မၢင်ၵေႃႉဝႃႈၸိူင်ႉၼၼ်။ ယဝ်ႉၵေႃႈ မၢင်ၵေႃႉၵေႃႈ ၼုင်ႈသိူဝ်ႈၼႃဝႆႉတႃႇသေႇၼႃႇ၊ သိူဝ်ႈၼႃၼႆႉ ဢမ်ႇထွတ်ႇလႆႈပွၵ်ႈ ၼုင်ႈယူႇတႃႇသေႇၼၼ်ႉၼႃႇ တင်းပီမၼ်းၵေႃႈၼုင်ႈၸိူင်ႉၼၼ်ၼႃႇ။ ၵွပ်ႈပိူဝ်ႈဝႃႈ ထၢတ်ႈၾႆးၶဝ်ဢမ်ႇတဵမ်ထူၼ်ႈ။ ဢၼ်ၼႆႉ မိူဝ်ႈၼႆႉ ၶႃႈတေဢဝ်ယႃႈမဵဝ်းမႃးပၼ် ႁႂ်ႈပေႃႈမႄႈပီႈၼွင်ႉၶဝ် လႆႈဢဝ်ၸႂ်ႉတိုဝ်း ယဝ်ႉၵေႃႈ လီတႄႉတႄႉၼႃႇ။ ၶႃႈၵေႃႈလႆႈၵိၼ်တူၺ်းယဝ်ႉ၊ မိူဝ်ႈၶႃႈလႆႈႁူႉ ၶႃႈၵေႃႈႁဵတ်းၵိၼ်တူၺ်းမႃးယဝ်ႉၼႃႇ။ ပေႃးဝႃႈႁဵတ်းၵိၼ်တူၺ်းၵေႃႈဝႃႈ ၸိုဝ်ႈၸႂ်ႈတႄႉ လီတႄႉၼႆၵေႃႈ ၶႃႈၶိုၼ်းတေဢဝ်မႃးပိုၼ်ၽႄႈပၼ် ပေႃႈမႄႈပီႈၼွင်ႉၶဝ် ၼႂ်းတွၼ်ႈဢီႈယႃ။ တ တွၼ်ႈၼႆႉပဵၼ်တွၼ်ႈဢီႈယႃ ယူႇလီၵိၼ်ဝၢၼ် ယေႃးၵႃႇၵေႃႈႁၢႆ ယႃႈႁႅင်းၵေႃႈပဵၼ် ယႃႈဢၼ်ပိူၼ်ႈ ဢၼ်ဝႃႈမိူဝ်ႈၵႆႈ ယဵဝ်ႈဝၢၼ် လိူတ်ႈလိူဝ် ႁူဝ်မဝ်း ၵတ်း ဢမ်ႇမီးႁႅင်း ၸိူဝ်းၼၼ်ႉ ႁဵတ်းၵိၼ်ၼႃႇ ႁၼ်ဢၵျူဝ်းၶႃႈၼႆႉ ႁၼ်ဢၵျူဝ်း ယႃႈၼႆႉၵေႃႈ မီးၵူႈတီႈ ၼႃႇ မီးၵူႈတီႈ ၶႃႈဢမ်ႇလႆႈၵႂႃႇသိုဝ်ႉမႃးဝႆႉ မိူဝ်ႈၼႆႉ ဢၼ်သိုဝ်ႉဝႆႉတႄႉ ၶႃႈတူမ်ႈမူတ်းယဝ်ႉၼႃႇၼေႃႈ ၶႃႈတူမ်ႈၵိၼ်မူတ်းယဝ်ႉ ၶႃႈၵႂႃႇသိုဝ်ႉမႃးၵၢင်ၼႂ် ၵူၺ်းၵႃႈ ၶႃႈၶုၵ်းၸႂ်လႆႈ မိူဝ်ႈၵႆႈၼႆႉဝႃႈ ၶမ်ႈၼႆႉၼႆႉ တေဢဝ်လွင်ႈဢီႈယႃၼႆႉ ၼႅတ်ႈလၢတ်ႈပၼ် ၽူႈထွမ်ႇငိၼ်းၶဝ် ၽိူဝ်ႇတေလႆႈဢဝ်ၵႂႃႇယူတ်းယႃၵၼ် မၼ်းလီၼႃႇၶႃႈ ၼႃႇ မၼ်းလီၼႃႇ ပေႃးၵိၼ်တူၺ်း တေႁူႉၵမ်းလဵဝ်ဢႃႉ ၼႃႇ ၵိၼ်ဝၼ်းထီႉၼိုင်ႈၵေႃႈ ႁၼ်ဢၵျူဝ်းၵမ်းလဵဝ်ၶႃႈ ၼႃႇ ယႃႈၼႆႉၵေႃႈ ပဵၼ်ယႃႈလီ ၼႃႇ ၵႂၢမ်းတႆးႁဝ်း ပိူၼ်ႈႁွင်ႉဝႃႈ ၽၵ်းၵီႈၼႃး ၽၵ်းၵီႈၼႃး ၽၵ်းၵီႈၼႃးၼႆႉ မၼ်းဢွၵ်ႇၼႂ်းၼႃးၶႃႈ။ မၼ်းဢွၵ်ႇႁင်းၵူၺ်းၶႃႈ ဢမ်ႇလႆႈၽုၵ်ႇၶဝ် ဢွၵ်ႇၸွမ်းတႄႉၼႃး ဢွၵ်ႇၼႂ်းၼႃး။ ၽၵ်းၵီႈၼႃးၼႆႉ ဝႂ်ၼၢမ်ၼၢမ် မွၵ်ႇၵေႃႈၼၢမ်ၼႃႇ သီပဵၼ်သီၶဵဝ်။ ဢၼ်ၼႆႉသူၸဝ်ႈ ပေႃးသူၸဝ်ႈႁၼ်ၼႆ ၶုတ်းဢဝ်တင်းမူတ်းလႃႈ တင်းႁၢၵ်ႈ တင်းႁူဝ် တင်းဝႂ် တင်းတူၼ်ႈ တင်းမူတ်းၼႃႇ ၶုတ်းဢဝ်မူတ်း မူတ်းဢဝ်ပႃးႁၢၵ်ႈ ပႃးလၢင်ႉၶႅမ်ႉၶႅမ်ႉၼႃႇ လၢင်ႉၶႅမ်ႉၶႅမ်ႉ ပေႃးလၢင်ႉၶႅမ်ႉမႃး လၢင်ႉမူတ်းမူတ်းဢဝ်ၼႆ ဢဝ်မႃးတူမ်ႈၼမ်ႉဢုၼ်ႇလိူတ်ႇလိူတ်ႇၼႃႇ ဢဝ်မႃးတူမ်ႈၼမ်ႉဢုၼ်ႇလိူတ်ႇလိူတ်ႇ တူမ်ႈႁႂ်ႈယႃႈၶိုၼ်ႈၼၼ်ႉၵႃႈ ပေႃးတူမ်ႈမႃးၼႆ ဢဝ်ဢွၵ်ႇမႃးသႂ်ႇ ၼႂ်းၵွၵ်းၽၢၼ်ႇၼႃႇ ဢဝ်သႂ်ႇၼႂ်းၵွၵ်းႁေ မွၵ်ႈ ၵွၵ်းၵႃႈၼႆႉၵႃႈၼႃႇ သႂ်ႇမႃးၵွၵ်း ၼႆႉ သႂ်ႇၵွၵ်းၵႃႈၼႆႉၼႆႉ ပေႃးသႂ်ႇၵွၵ်းၵႃႈၼႆႉၼႆႉ ဢၼ်ၼႆႉၶႃႈသႂ်ႇဝႆႉဝႃႈၼႆႉ တူမ်ႈဝႂ်တေ ပေႃးတူမ်ႈမႃးသီပဵၼ်ၸိူင်ႉၼႆ ၼႆႉ ၼမ်ႉၼႂ်းၵွၵ်းၼႆႉ သႂ်ႇၼမ်ႉၽိုင်ႈၸေႃႉၼႃႇ သႂ်ႇၼမ်ႉၽိုင်ႈၸေႃႉ လၢႆးၵိၼ်မၼ်းၵမ်းၼႆႉၶႃႈ လၢႆးၵိၼ်မၼ်း ပေႃးတိုၼ်ႇမႃးၵၢင်ၼႂ်ၸဝ်ႉၸဝ်ႉ တူမ်ႈမႃးၵေႃႈ ၵိၼ်ၵမ်းလဵဝ်ၶႃႈ ၵွၵ်းၼိုင်ႈ တူမ်ႈလိူတ်ႇလိူတ်ႇ ပေႃးတူမ်ႈလိူတ်ႇယဝ်ႉၵေႃႈ ဢဝ်ထွၵ်ႇသႂ်ႇၼႂ်းၵွၵ်းၽၢၼ်ႇ ယဝ်ႉဢဝ်ၼမ်ႉၽိုင်ႈမႃးသႂ်ႇၸွင်ႈ သူင်း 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 ၶွၵ်ႉ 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 တင်းၼမ်ႉၽိုင်ႈ တင်းၼမ်ႉမႆႉ ၼမ်ႉဝႂ်ၽၵ်းၵီႈၼႆႉ ၼမ်ႉတူၼ်ႈၽၵ်းၵီႈၼႆႉၼႃႇ ယဝ်ႉၵေႃႈၵိၼ်ၶႃႈၼႃႇ။ ပေႃးၵိၼ်ႁေၵွၵ်း ၵိၼ်ၵွၵ်း ပေႃးၵိၼ်ယဝ်ႉ ၸင်ႇၵွႆႈၵႂႃႇလၢင်ႉၼႃႈၼႃႇ။ ပေႃးသူၸဝ်ႈ ပေႃးတူဝ်ယႂ်ႇမိူၼ်ၶႃႈၼႆၵေႃႈ ၵိၼ်သွင်ၵွၵ်းၵေႃႈလႆႈယူႇ။ ပေႃးတူဝ်လဵၵ်ႉၵေႃႈ ၵိၼ်ၵွၵ်းၼိုင်ႈၼၼ်ႉၵႃႈ တူဝ်ၽႂ်တူဝ်မၼ်း လၢမ်းတူၺ်းဢဝ်ၼၼ်ႉၼႃႇၼေႃႈ။ မိူၼ်ၵူၼ်းၵေႃႉယႂ်ႇၼႆႉ ၶႆႇၵႆႇၼႆႉ ပေႃးပိူၼ်ႈၵိၼ်လုၵ်ႈ ႁဝ်းလူဝ်ႇၵိၼ်သွင်လုၵ်ႈ ပေႃးတူဝ်ႁဝ်းယႂ်ႇၼေႃႈ။ တူဝ်ႁဝ်းယႂ်ႇ ၶၢပ်ႈႁဝ်းယႂ်ႇ။ ၼမ်ႉယႃၼႆႉၵေႃႈ မိူၼ်ၵၼ်ၼႃႇ။ ပေႃးၵူၼ်းၵေႃႉလဵၵ်ႉၵေႃႈ ၵွၵ်းလဵၵ်ႉ၊ ပေႃးၵူၼ်းၵေႃႉယႂ်ႇၵေႃႈ ၵွၵ်းယႂ်ႇၼႃႇ။ ယေႃးၵႃႇၵေႃႈႁၢႆ တူဝ်ၶိင်းၵေႃႈ ဢုၼ်ႇမႃးၵမ်းလဵဝ် ယဝ်ႉၵေႃႈ မီးႁႅင်းမႃးၵမ်းလဵဝ်။ ဢၼ်ၼႆႉ ၵိၼ်ၵႂႃႇတိၵ်းတိၵ်းၶႃႈလႃႈၼႃႇ။ ၵိၼ်ၵႂႃႇၵူႈဝၼ်းၵူႈဝၼ်း ၵိၼ်ဝၼ်းသွင်ပွၵ်ႈ။ ပေႃးတေၼွၼ်းၼႃႇ ပေႃးတေၼွၼ်း တေၶဝ်ႈၼွၼ်းဢဝ်ၼႆ ႁဝ်းႁဵတ်းၼႆ ၵိၼ်ထႅင်ႈၵမ်းၼိုင်ႈ။ သူၸဝ်ႈဢၼ်ပဵၼ်ယေႃးၵႃႇ မၢင်ၵေႃႉထူဝ်းမႃးထၢမ်လုင်းသြႃႇၼၼ်ႉ ပဵၼ်ၸိူင်ႉၼၼ် ပဵၼ်ၸိူင်ႉၼႆၼႆ မၢင်ၵေႃႉဝႃႈ ၶႃၶႃႈၼႆႉ ၶႅင်ထိုင်ၶိုင်ႈဢႃႈ လုင်းသြႃႇ မိူၼ်ၼင်ႇပွတ်းလဵၵ်းမႃးၶမ်ဝႆႉဢေႃႈ။ မၢင်ၵေႃႉၵေႃႈဝႃႈ ဢႃးလူဝ်း ၼႃႈၶႅင်ႈၶႃႈၼႆႉ မိပ်ႇၵေႃႈဢမ်ႇႁၢႆ ယႃၵေႃႈဢမ်ႇႁၢႆ လုင်းသြႃႇ ၼၼ်ႉၼႃႇ။ ပေႃးပဵၼ်ၸိူင်ႉၼၼ် ပေႃးပဵၼ်ၸိူင်ႉၼၼ် ၽၵ်းၵီႈၼႃး ဢမ်ႇမီးၼၢမ် ဝႂ်မီးၼၢမ်ၶႃႈ။ မၼ်းၸႂ်ႈၼၢမ်တႄႉတႄႉ မၼ်းမိူၼ်လႅမ်လႅမ်ၼၼ်ႉၼႃႇ။ မၼ်းဢွၵ်ႇၼႂ်းၼႃးၵူၺ်းဢႃႈ။ ၵိၼ်ၵၢင်ၼႂ်ၸဝ်ႉၸဝ်ႉ မိူဝ်ႈဢမ်ႇပႆႇၵိၼ်ၶဝ်ႈၼၼ်ႉၼႃႇ ၵိၼ်ပေႃးတေၼွၼ်း ၵိၼ်ဝၼ်းသွင်ပွၵ်ႈၵူၺ်း ႁၼ်ဢၵျူဝ်းၵမ်းလဵဝ်ၶႃႈ။ ႁၢၵ်ႈၵေႃႈတူမ်ႈ ပႂ်ၵေႃႈတူမ်ႈ ဢဝ်မူတ်းမူတ်းဢႃႈ ဢမ်ႇပႅတ်ႈသင်။ ပေႃးႁၼ်ယဝ်ႉၵေႃႈ ၶုတ်းဢဝ်ႁေၵေႃႈ လၢင်ႉမူတ်းမူတ်းသႂ်သႂ် ပေႃးလၢင်ႉမူတ်းယဝ်ႉၵေႃႈ ဢဝ်မႃးႁႂ်ႈၵမ် မႃးတူမ်ႈၵႃႈၼၼ်ႉၵူၺ်းၼႃႇ။ တူမ်ႈၵိၼ်လၢႆပွၵ်ႈ တေႃႇထိုင်ပေႃးၸၢႆႇၵႃႈ ပေႃးၸၢႆႇယဝ်ႉၼႆ ပႅတ်ႈႁေ ၶိုၼ်းၵႂႃႇႁႃမႂ်ႇ ႁႂ်ႈၼႆၵႃႈၼႃႇ။ ဢၼ်ၼႆႉပဵၼ်ယႃလီ ပဵၼ်ယႃလီ။ မၢင်ၵေႃႉဝႃႈပဵၼ်ၶႃၶႅင် ပဵၼ်ၵူၼ်ႈ ပဵၼ်ၶိုၼ်ႈ ပဵၼ်ၶႅင် ပဵၼ်လိူတ်ႈလိူဝ်လိူတ်ႈယွမ်း ပဵၼ်ႁူဝ်ၸီးႁူဝ်ၶႆႈ ၵမ်ႈၽွင်ႈၵေႃႈမီးႁႅင်းၼႃႇ။ ပေႃးၼႂ်းၵျၢမ်းတႄႉဝႃႈ ယႃႁႅင်းၵေႃႈပႃးၶႃႈ ယႃႁႅင်း ယႃႁႅင်းမိူၼ်ၸိူင်ႉၼင်ႇ မီးႁႅင်းၼႃႇ ၵူၼ်းမီးႁႅင်း ၵူၼ်းမီးႁႅင်းၼၼ်ႉၼႃႇ ၼႃႇ ပေႃးၵိၼ်ယဝ်ႉမီးႁႅင်းမႃးၵမ်းလဵဝ်ၶႃႈ။ မိူၼ်ၸိူင်ႉဝႃႈ ၵူၼ်းမိူင်းႁဝ်းၶႃႈၼႆႉ ၵူၼ်းလွႆၼႆႉ တႆးလွႆၸိူင်ႉႁဝ်းၼႆႉ ပေႃးယူႇဢမ်ႇလီၼႆႉ ပေႃးဝႃႈ ဢမ်ႇမီးႁႅင်းၵႂႃႇသမ်ႉၶဵမ်ယႃႁႅင်းၼႆႉ ၵႆႉဝႃႈဢမ်ႇၼႆႉ ဢမ်ႇလူဝ်ႇသမ်ႉၶႃႈ ဢမ်ႇလူဝ်ႇသမ်ႉၼႆႉ ၵိၼ်ဢၼ်ၼႆႉၵေႃႈ ႁႅင်းၵမ်းလဵဝ်ၶႃႈၼႃႇ။ သမ်ႉၶဵမ်ၵေႃႈ ဢမ်ႇလူဝ်ႇသမ်ႉဢႃႈၼႃႇ ၵိၼ်ဢၼ်ၼႆႉ ၵိၼ်တူၺ်းလႄႈ ႁႅင်းမႃးၵမ်းလဵဝ်ၶႃႈဢေႃႈ။ ၼႆႉၵေႃႈ တင်ႈတႄႇၶဝ် ၸၢမ်း ပေႃးဝႃႈလႆႈႁူႉၼႆ တိုၼ်းၸၢမ်းတူၺ်းတၢင်းပိူၼ်ႈဢႃႈ ၵိၼ်တူၺ်းတၢင်းပိူၼ်ႈ။ ယဝ်ႉၵေႃႈ ၶႃႈၵေႃႈဢမ်ႇၵိၼ်ၵေႃႉလဵဝ် ၸိူဝ်းဢၼ်ၵူၼ်းထဝ်ႈ ထဝ်ႈလိူဝ်ၶႃႈၵေႃႈမီး ထဝ်ႈပဵင်းၶႃႈၵေႃႈမီး။ ပေႃးၶႃႈႁဵတ်းယဝ်ႉၼႆ ၶႃႈၵေႃႈပၼ်ၶဝ်ၵိၼ်တူၺ်း ၵွၵ်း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  ၶဝ်သမ်ႉ လၢတ်ႈတုင်းသႃႇဝႃႈ ဢဝ် ၵႃႈၼႃႇ ယႃၶိုဝ်ၼႆႉ လီၼႃႇၼႆ ၶဝ်လၢတ်ႈၸိူင်ႉၼႆၵူႈၵေႃႉ။ ပေႃးဝႃႈလုင်းသႃႇဢမ်ႇတၼ်းၶိုဝ် ၶဝ်ၵေႃႈၶိုဝ် တေႃႈလဵဝ် ၶဝ်ၵေႃႈၶိုဝ် မိူဝ်ႈလႄႈ ၶဝ်ဢမ်ႇၶိုဝ် ၶႃႈလဵင်ႉၶဝ် တေႃႈလဵဝ်လႄႈ ပေႃးၶႃႈဢမ်ႇတၼ်းၶိုဝ် ၶဝ်ၵေႃႈၶိုဝ်ၶႃႈ ၵူၼ်းယၢမ်ႈၵိၼ်ၼၼ်ႉ လီၶႃႈဢေႃႈ။ ၼၼ်ႉ ၶၢဝ်းယၢမ်းၵေႃႈ ၵိုတ်းဢိတ်း ၵမ်းၼႆႉထႅင်ႈ ဢဝ်ထႅင်ႈမဵဝ်းၼႃႇ ဢီႈယႃလီ ၼႃႇ ဢီႈယႃလီ ဢီႈယႃလီ ဢၼ်ၼႆႉထႅင်ႈ လိူတ်ႈၸိုမ်း လိူတ်ႈႁူဝ်ႈ ႁိူၵ်ႇလိူတ်ႈ ၶီႈဢွၵ်ႇလိူတ်ႈ တွင်ႉၸဵပ်း တွင်ႉၵႅၼ်ႇ ယဝ်ႉၵေႃႈ ပဵၼ်သလိူၵ်ႈ ယဝ်ႉၵေႃႈ ပဵၼ်သူပ်းမဵၼ် ပဵၼ်ႁိူဝ်ႇမဵၼ် ၸိူဝ်းၼႆႉၵႃႈ ဢၼ်ၼႆႉ ႁၢႆလီႁၢႆငၢမ်းၶႃႈ ႁၢႆတႄႉတႄႉၵမ်းလဵဝ်။ ဢၼ်ၼႆႉၵေႃႈ ယႃၼႆႉ ဢမ်ႇယၢပ်ႇသင် ၼႃႇ ယႃၼႆႉ ဢမ်ႇယၢပ်ႇသင်။ ၽွင်မိၼ်ႉ ၼႃႇ ပေႃးၵိၼ်ၶဝ်ႈယဝ်ႉၼႆႉ ပေႃးၵိၼ်ၶဝ်ႈယဝ်ႉ ဢဝ်ၽွင်မိၼ်ႉၼႆႉ ၸေႃႉၼိုင်ႈ ၽွင်မိၼ်ႉ မိၼ်ႉလိူင်လိူင်ၼႃႇ ၽွင်မိၼ်ႉၼိုင်ႈၸေႃႉ မၢၵ်ႇၽဵတ်ႉပွမ် ဢၼ်ပဵၼ်ၽွင်ၼၼ်ႉ ၶိုင်ႈၸေႃႉၼႃႇ ၶိုင်ႈၵူၺ်း မၢၵ်ႇၽဵတ်ႉပွမ်ၼႆႉ ၶိုင်ႈၸေႃႉၵူၺ်း ၶိုင်ႈၸေႃႉလဵၵ်ႉလဵၵ်ႉၵူၺ်း သွင်မဵဝ်းၵူၺ်းၼႃႇ သွင်မဵဝ်းၵူၺ်း မိၼ်ႉ လႄႈတင်း မၢၵ်ႇၽဵတ်ႉပွမ်ၼႃႇ မၢၵ်ႇၽဵတ်ႉပွမ်ၼႆႉ ပိူၼ်ႈၶၢႆပဵၼ်ၽွင်မီးယူႇ ဢဝ်မၢၵ်ႇၽဵတ်ႉပွမ်ႁေ ၶိုင်ႈၸေႃႉၼိုင်ႈ ယဝ်ႉၵေႃႈ မိၼ်ႉၸေႃႉ ပေႃးၵိၼ်ၶဝ်ႈယဝ်ႉၼႆႉ ပေႃးၵိၼ်ၶဝ်ႈၶမ်ႈယဝ်ႉၼႆႉ ပေႃးၵိၼ်ၶဝ်ႈၶမ်ႈယဝ်ႉ ပေႃးၵိၼ်ၶဝ်ႈၶဝ်ႈ ဢဝ်သွင်မဵဝ်းၼႆႉ ၽႅဝ်သႂ်ႇလေႃးၵၼ်ၼႃႇ ၶွၵ်ႉၶွၵ်ႉၶွၵ်ႉလေႃးၵၼ် ယဝ်ႉၵေႃႈ ၵိၼ်ၶႃႈလႃႈၼႃႇ။ ပေႃးသူၵိၼ်ၼႆ ယေႃးၵႃႇတွင်ႉၸဵပ်းတွင်ႉၵႅၼ်ႇၵေႃႈဢမ်ႇပဵၼ်၊ ယေႃးၵႃႇၵိၼ်ႇသႃႇၵေႃႈဢမ်ႇပဵၼ်၊ ယေႃးၵႃႇ ဢၼ်လုင်းသြႃႇလၢတ်ႈမိူဝ်ႈၵႆႈၼၼ်ႉ ၼၼ်ႉၼႃႇ ဢမ်ႇပဵၼ်ၶႃႈ။ ယႃဢီႈသင်ၶႃႈ ၶႂ်ႈႁူႉ။ ၼၼ်ႉၼႃႇ လၢတ်ႈဢဝ်ၶႃႈလူး လၢတ်ႈဢဝ်ၶႃႈ။ မိၼ်ႉ လုင်းသြႃႇၼႆႉ မိၼ်ႉၼႆႉ သိုဝ်ႉဝႆႉပဵၼ်လူဝ်း ပဵၼ်လူဝ်းၼႃႇ။ မိူင်းထႆးၼႆႉ ပိူၼ်ႈၶၢႆပဵၼ်ၵီႇလူဝ်ႇၼႃႇၼေႃႈ။ ပေႃးဝႃႈ မႄႈပႃႈၼၼ်ႉ ႁဵတ်းသူၼ်မိၼ်ႉႁေၵေႃႈဝႃႈ မိၼ်ႉၶႃႈၼႆႉ ပဵၼ်မိၼ်ႉၸႅတ်ႈၸႅတ်ႈလႄႈ လုင်းသြႃႇ ႁႃၽုၵ်ႇၵူၺ်း ၽုၵ်ႇၵူၺ်း လၢင်ႉၵူၺ်း တမ်ၵူၺ်း ၼႆၼႃႇ ဝႃႈ ပဵၼ်မိၼ်ႉၸႅတ်ႈၸႅတ်ႈ ဢၢႆပေႃးႁွမ်ဝႆႉတဵင်ႈၵေႃႈ ဢၼ်ၼႆႉႁွင်ႉဝႃႈ မိၼ်ႉတင်းမၢၵ်ႇၽိတ်ႉပွမ်ၼႃႇ ၼွၵ်ႈလေႃးၵၼ်ၵိၼ်။ ဢၼ်ၼႆႉငၢႆႈၵေႃႈငၢႆႈ ၵိၼ်ၵေႃႈၵိၼ်ငၢႆႈၼႃႇ။ ပေႃးၼွၵ်ႈၵေႃႈၼွၵ်ႈဢိတ်းၵူၺ်းၵႃႈ ၼမ်ႉၵေႃႈသႂ်ႇဢိတ်းၵူၺ်း ၶွၵ်ႉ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  ပေႃးၵိၼ်ယဝ်ႉၵေႃႈ ထွၵ်ႇလူင်းၼိူဝ်သူပ်းၵႂႃႇၼႃႇ။ ဢလူဝ်း ယႃလီထူၼ်ႈဢၼ်ၼႆႉ လုင်းသြႃႇတေလၢတ်ႈၼႄႁေ မီးၵူၼ်းၵေႃႉမၼ်းပဵၼ်သႄႈလိူတ်ႈလိူတ်ႈ မႃးပဵၼ်မႃး 20 ပီယဝ်ႉဢႃႈ။ မၼ်းလၢတ်ႈဝႃႈ ပဵၼ်သႄႈလိူတ်ႈလိူတ်ႈမႃးၼႆႉ 20 ပီဢႃႈ။ ၵမ်းၼႆႉမႃးလႄႇလုင်းသြႃႇ လုင်းသြႃႇဝႃႈ ပဵၼ်သင်လႃႇ တေၵႂႃႇလႂ်ဢႃႈၼႃႇ။ မၼ်းဝႃႈ တေၵႂႃႇႁႃယႃ တေၵႂႃႇႁႃထၢမ်ယႃ ပဵၼ်သႄႈလိူတ်ႈမႃးၼႆႉ 20 ပီယဝ်ႉဝႃႈ သႄႈလိူတ်ႈလိူတ်ႈၼႆႉ။ လုင်းသြႃႇဝႃႈ ႁိူဝ်ႈ ပေႃးၼၼ်ၵေႃႈ ယႃႇပေၵွႆႈၵႂႃႇႁႃသိုဝ်ႉဢဝ်လႃႈ ၸၢမ်းတူၺ်းယႃလုင်းသြႃႇၼႆႉလႄႈ ပေႃးထႅင်ႈႁႂ်ႈမွၵ်ႈ 10 ဝၼ်း ၶိုၼ်းမႃးလႄႇလုင်းသြႃႇၼႃႇၼႃႇ။ မၼ်းၵေႃႈႁဵတ်းႁေယဝ်ႉၵေႃႈ မွၵ်ႈၵႃႈ 10 ဝၼ်းပၢႆဢႃႈ မၼ်းၶိုၼ်းမႃးလႄႇ မၼ်းဝႃႈ လိူတ်ႈဢႃႈ လိူတ်ႈထႅင်ႈဢႃႈ ၼႃႇ လိူတ်ႈမၼ်းမီးဢဝ်ၶႃႈ မၼ်းမီးလိူတ်ႈဢႃႈ ၵူႈပွၵ်ႈၼႆႉ ပေႃးၵႂႃႇၽၢႆႇၼႆႉ ပဵၼ်လိူတ်ႈၼႆႉ ၼႆၶႃႈၼေႃႈ။ ၼႆႉပဵၼ်ယႃလီၶႃႈၼေႃႈ ပေႃႈမႄႈပီႈၼွင်ႉၶဝ်။ မိူဝ်ႈၼႆႉၵေႃႈ လၢႆလၢႆလွင်ႈလၢႆတၢင်းဢႃႈ ဢၼ်ထၢမ်ပိူဝ်းထူဝ်းမႃးၼႆႉ ၶႅမ်ႉမူႇၶႃႈ။ ၸိုဝ်ႈဝႃႈ ၶမ်းဢွင်ႇၼႆႉၼေႃႈ 0642387859 ၼေႃႈ ၶႅမ်ႉၶႃႈဢေႃႈ။ ပေႃးသူၸဝ်ႈၶႂ်ႈမီးငိုၼ်းၼႆႉ ပေႃးၶႂ်ႈမီးငိုၼ်းၼႃႇ သိုဝ်ႉ 828 878 ၼႃႇ ပေႃးၶႂ်ႈမီးငိုၼ်း 828 878 ၼႃႇ ၵေႃႉၼႆႉၼႆႉမီး 828 ဢၼ်ၼႆႉ ၶမ်းဢွင်ႇၼႃႇ ဢၼ်ၼႆႉတႄႉ တူဝ်ၼပ်ႉၼႆႉ တူဝ်ၼိုင်ႈ ပွင်ႇဝႃႈတႃဝၼ်း၊ တူဝ်သွင် ပွင်ႇဝႃႈလိူၼ်၊ တူဝ်သၢမ် ပွင်ႇဝႃႈဢဵၼ်ႁႅင်းၵႅၼ်ႇၶႅင်၊ တူဝ်သီႇ လွင်ႈလၢတ်ႈလွင်ႈၸႃ၊ တူဝ်ႁႃႈ မီးသတိ၊ တူဝ်ႁူၵ်း ပဵၼ်ငိုၼ်း ပဵၼ်တၢင်းၵႆႉ၊ တူဝ်ပႅတ်ႇ ပဵၼ်သထေး၊ တူဝ်ၵဝ်ႈ လီၵူႈမဵဝ်း ဝႃႈၸိူင်ႉၼႆၵူၺ်း။ ယဝ်ႉၵေႃႈ ပေႃးသိုဝ်ႉၼႆႉ ႁႂ်ႈသုၼ်မီးတူဝ်လဵဝ်ၵူၺ်းၼႃႇ။ မၼ်းမႃးဝႆးၼႃႇ တၼ်းတူၺ်းၶႃႈ။ ၼမ်ႉၽိတ်ႉတႃလႅင် 09477441547 ၼႃႇ လီယူႇၶႃႈ။ ၸဵတ်းၼႆႉ ပွင်ႇဝႃႈၵႆႉၼႃႇ။ ၵူၺ်းၵႃႈ ၵႂႃႇသိုဝ်ႉထႅင်ႈဢၼ်ၵႃႈ ႁႂ်ႈမီး 878 ဢမ်ႇၼၼ်ၵေႃႈ 828 ပေႃးၸိူင်ႉၼၼ် သူတေမီးငိုၼ်းၼမ်။ ပေႃးဢမ်ႇပႃးတူဝ်ပႅတ်ႇၼႆႉ ငိုၼ်းလၢၼ်ႉ ယၢပ်ႇ တႃႇတေမီးမၼ်း။ လူဝ်ႇပဵၼ်တူဝ်ပႅတ်ႇၼႃႇ။ ပေႃးမီးပႅတ်ႇလၢႆလၢႆသီႇတူဝ် ပေႃးၼႆၼႆႉ ၵႃႈယႂ်ႇထူၼ်ႈဢေႃႈ။ 8 8 8 8 ပေႃးၼႆ ၵႃႈယႂ်ႇၼႃႇ။ မိူင်းထႆးၼႆႉ ပိူၼ်ႈသိုဝ်ႉၵႃႈယႂ်ႇၼႃႇ။ ပႅတ်ႇလၢႆလၢႆသီႇတူဝ်ၼႆႉၼႃႇ ၵႃႈထူၼ်ႈဢေႃႈ။ ႁႂ်ႈၸပ်းၵၼ်ဢေႃႈ။ 8 8 8 8 ပေႃးၼႆ ဢလူဝ်း ၵႃႈယႂ်ႇၼႃႇ။ ၵူၺ်းၵႃႈ ၼႂ်းၵႃႈၼႃႈၼႆႉ ပေႃႈမႄႈပီႈၼွင်ႉၶဝ်ၵေႃႈ ထွမ်ႇလၢႆးၵၢၼ်သြႃႇမိူင်းလီလၢတ်ႈ ဢၼ်လႆႈၸႂ်ႉၵေႃႈ မီးၼမ် မၼ်းၵေႃႈ 8 8 8 8 8 ၼႃႇ၊ 82 တူဝ်ၵေႃႈမီး၊ 83 တူဝ်ၵေႃႈမီး၊ 84 တူဝ်ၵေႃႈမီး မၼ်းၵေႃႈ ၸိူဝ်းၼၼ်ႉၼႆလႄႈဝႃႈ ယိၼ်းလီၸွမ်းတႄႉတႄႉ ယိၼ်းၸူမ်းၸွမ်းတႄႉတႄႉ။ ပေႃးၸိူဝ်းမီးပႅတ်ႇၼႆႉ ပႅတ်ႇၼႆႉ မၼ်းတိုၼ်းလီၶႃႈၼႃႇ၊ ပႅတ်ႇၼႆႉ တိုၼ်းလီၼႃႇ။ ပႅတ်ႇၼႆႉ ပွင်ႇဝႃႈ မၢၵ်ႈမီး မီးငိုၼ်း၊ ပွင်ႇဝႃႈ လၵ်းလႅမ် လႅတ်းသႅဝ်း ႁတ်းႁၢၼ် ၼႃႇ ပႅတ်ႇၼႆႉၼႃႇ။ ပေႃးၽႂ်မီး 12 21 ၵေႃႈ ပႅတ်ႇႁေ၊ ပေႃးၽႂ်မီး 13 31 ၵေႃႈ ပႅတ်ႇႁေ၊ ပေႃးၽႂ်မီး 18 81 ၵေႃႈ ပႅတ်ႇႁေ၊ ပေႃးၽႂ်မီး 27 ဢမ်ႇၼၼ်ၵေႃႈ 72 ဢၼ်ၼႆႉၵေႃႈ ပႅတ်ႇႁေ၊ ပေႃးၽႂ်မီး 37 ဢမ်ႇၼၼ်ၵေႃႈ 73 ဢၼ်ၼႆႉၵေႃႈ ပႅတ်ႇႁေ၊ ပေႃးၽႂ်မီး 67 76 ဢၼ်ၼႆႉၵေႃႈ ပႅတ်ႇႁေၼႃႇ။ ပေႃးဝႃႈ ဢၼ်လူဝ်ႇဝႄႈၼႆႉ မီးၵႃႈၼႆႉၵူၺ်းၼႃႇ၊ မီးႁူၵ်းဢၼ်ၵူၺ်းၼႃႇ ၼႃႇ၊ မီးႁူၵ်းဢၼ်ၵူၺ်း လူဝ်ႇလႆႈဝႄႈၼႃႇ၊ လူဝ်ႇလႆႈဝႄႈၼႆႉ မီးႁူၵ်းဢၼ်ၵူၺ်း။ ယႃႇပေဢဝ် ယႃႇပေၸႂ်ႉၼႃႇ။ တီႈလႂ်ၵေႃႈယဝ်ႉ တိုၼ်းယႃႇပေဢဝ်ႁေ တီႈပွင်ပႃးၼႆႉ၊ ပွင်ပႃး 12 ယႃႇပေဢဝ်၊ 13 ယႃႇပေဢဝ်၊ 18 ယႃႇပေဢဝ်လႃးလႃး။ 12 21 မိူၼ်ၵၼ်ၼႃႇ၊ 13 31 မိူၼ်ၵၼ်ၼႃႇ၊ 18 81 ၵေႃႈ မိူၼ်ၵၼ်ၼႃႇ ၼႃႇ။ မၼ်းၸပ်းၵၼ်ၵူၺ်းၼႃႇ၊ ပွင်ၸပ်းၵၼ်ၵေႃႈ မိူၼ်ၵၼ်ၵူၺ်း။ ၼႃႇ မိူၼ်မႆႉထူႇသွင်ဢၼ်ၼၼ်ႉၼႃႇ ပေႃးပဵၼ်မႆႉထူႇၵူႈလဵဝ်ၵၼ်ၼႆႉ ၶႂ်ႈပိၼ်ႇႁႂ်ႈပိၼ်ႇၼႃႇ မၼ်းပဵၼ်ပိူၼ်ႈႁွင်ႉဢၼ်လဵဝ်ၵၼ်ၼႆႉၼႃႇ။ ၵမ်းၼႆႉသမ်ႉ ပေႃးၽႂ်မီး 27 ၼႃႇ 27 ၼၼ်ႉၵေႃႈ ပႅတ်ႇႁေ ပေႃးၽႂ်မီး 72 ၵေႃႈ ပႅတ်ႇၼႃႇ ပေႃးၽႂ်မီး 37 ၵေႃႈ ပႅတ်ႇႁေ 73 ၵေႃႈ ပႅတ်ႇႁေ ပေႃးၽႂ်မီး 67 ၵေႃႈ ပႅတ်ႇႁေ 76 ၵေႃႈ ပႅတ်ႇႁေ ဝႃႈၸိူင်ႉၼႆ။ ပေႃးဝႃႈတေတူၺ်းၵူႈၵေႃႉၵေႃႈ မၼ်းၵေႃႈ မၼ်းဢၢၼ်ႇတၼ်းလႆႈၼႃႇ ဢၢၼ်ႇတၼ်းလႆႈ။ သုၼ်ႁႂ်ႈမီးတူဝ်လဵဝ်ၵူၺ်းၼႃႇ တွင်းဝႆႉၶႃႈ ၵူႈၵေႃႉၵူႈၵူၼ်းၼႃႇ။ ပေႃးၶႂ်ႈမီးငိုၼ်း ႁႂ်ႈသုၼ်မီးတူဝ်လဵဝ်ၵူၺ်း။ သုၼ်ၼႆႉပဵၼ်ယေႃးၵႃႇၼႃႇ ပေႃးမီးၼမ်မၼ်းလီ။ သုၼ်ၼႆႉပၼ်ဢပျတ်ႈ ယေႃးၵႃႇ ငိုၼ်းႁူဝ်ႈၼႆႉၼႃႇ။ ထွင်ႈၾႃႉၼႆႉၼႃႇ ထီႉသူတ်းသႂ် 093 283 6313 ၼႆႉ ပေႃးမီး 13 ၼႆႉ လူဝ်ႇပႅတ်ႈဢဝ်ၶႃႈ ပႅတ်ႈႁေလႃႈၼႃႇ။ ပေႃးသူၸဝ်ႈၶႂ်ႈမီးငိုၼ်းၼႆ သူၸဝ်ႈလူဝ်ႇသိုဝ်ႉ တူဝ်မီးငိုၼ်းမၼ်းၼေႃႈ။ တူဝ်မီးငိုၼ်းမၼ်းၵေႃႈ 1524 36 78 28 36 46 56 96 တႄႉၼႆႉ တူဝ်မီးငိုၼ်း။ 8289 8789 6159 5159 တႄႉၼႆႉ မီးငိုၼ်းၼႃႇ။ 7824 မီးငိုၼ်းၼႃႇ 328 428 တႄႉၼႆႉ မီးငိုၼ်းၼႃႇ ၼႃႇ သူၸဝ်ႈၶႂ်ႈမီးငိုၼ်းမီးၶမ်းၵေႃႈ ၵႂႃႇတီႈလၢၼ်ႉပလိၵ်ႈသေၼႃႇ သိုဝ်ႉၵိၼ် မၼ်းပေႃးယူႇမိူင်းတႆးဢၼ်ၼႆႉ မၢၵ်ႇၵၢပ်ႇၽိူၵ်ႇၼႆႉ ပိူၼ်ႈႁွင်ႉမၢၵ်ႇၵၢပ်ႇၽိူၵ်ႇဢၼ်ၼႆႉ ၵေႃႉၼႆႉပဵၼ်လိူတ်ႈၽိူၵ်ႇၼႃႇ ထၢမ်မႃးၼႃႇ ၵိၼ်မၢၵ်ႇၵၢပ်ႇၽိူၵ်ႇဢိူဝ်ႈလုၵ်ႈ မၢၵ်ႇၵၢပ်ႇၽိူၵ်ႇၼႆႉ ပိူၼ်ႈၶၢႆတီႈလၢၼ်ႉ ၵႂႃႇတီႈလၢၼ်ႉပလိၵ်ႈသေၼႃႇ လၢၼ်ႉပလိၵ်ႈသေ ပေႃးၵႂၢမ်းမႃးၼႆႉ ပိူၼ်ႈဝႃႈ ပယႃႉသေသႂ်ႇၼႆႉ ၵႂႃႇတီႈၼၼ်ႈ ပေႃးၵူၼ်းၶၢႆပဵၼ်တႆးၵေႃႈ ထၢမ်ဝႃႈ မၢၵ်ႇၵၢပ်ႇၽိူၵ်ႇၸွင်ႇမီးၼႆႉ ၵိၼ်ၸိူင်ႉၼၼ်ႁၢႆၼႃႇ။ တူၼ်ႈယႂ်ႇတူၼ်ႈလူင် မၢၵ်ႇၵၢပ်ႇၽိူၵ်ႇၵေႃႈ တႄႇဝႃႈ ပေႃးမၢၵ်ႇမၼ်းၼႆႉ တေမိူၼ်မၢၵ်ႇၼမ်ႉတဝ်ႈၼၼ်ႉၼႃႇ တေလုၵ်ႉလုၵ်ႉလဵၵ်ႉလဵၵ်ႉလွၵ်ႉလွၵ်ႉ တၢၼ်ႇႁူဝ်မႄႈမိုဝ်းၸိူင်ႉၼႆၵူၺ်း။ တူၺ်းၶိုၼ်းႁင်းၽႂ်ႁင်းမၼ်းၶႃႈ ပေႃႈမႄႈပီႈၼွင်ႉၶဝ် တူၺ်းၶိုၼ်း မၢႆၽူင်းၸဝ်ႈၵဝ်ႇၼႆႉ တူၺ်းၶိုၼ်းၼႃႇ ပေႃးဝႃႈ ဢၼ်လုင်းသြႃႇဝႃႈမၼ်းလီ တူဝ်တီႈမၼ်းလီၼၼ်ႉ 12 13 18 ပေႃးမီးၼႆၵေႃႈ ဢဝ်ပႅတ်ႇႁႂ်ႈလႄႈ 27 37 67 ပေႃးမီးၵေႃႈ ဢဝ်ပႅတ်ႇႁႂ်ႈၼႃႇ တူၺ်းၶိုၼ်းၼႃႇ ၽိုၵ်းတူၺ်း ၽိုၵ်းတူၺ်း ႁႂ်ႈမေႃတူၺ်းႁင်းၵူၺ်းၼႃႇ ႁႂ်ႈမေႃတူၺ်းႁင်းၵူၺ်း ႁႂ်ႈၽိုၵ်းတူၺ်းႁင်းၵူၺ်း ႁႂ်ႈႁူႉတီႈပွင်ႇႁင်းၵူၺ်း ႁႂ်ႈၸဝ်ႈၵဝ်ႇၵေႃႈ ၶတ်းၸႂ်ႁင်းၵူၺ်း ႁႂ်ႈတူၺ်းႁင်းၵူၺ်းၼၼ်ႉၵႃႈ မၼ်းတေလႆႈဝႃႈ ပွင်ႇဝႃႈ ႁဝ်းၶိုၼ်းတူၺ်းၶိုၼ်း မၢႆၽူင်းႁဝ်းၼေႃႈ ပေႃးမၼ်းမီးၼႃႇ ပေႃးမၼ်းမီး 12 13 18 ဢဝ်ပႅတ်ႇႁႂ်ႈ၊ ပေႃးမၼ်းမီး 27 37 67 ဢဝ်ပႅတ်ႇႁႂ်ႈၼႃႇ။ 099 280 57 ၼႃႇ 87 ၼႃႇ။ ပေႃးႁႂ်ႈၶႅမ်ႉၼႆ လူဝ်ႇႁႂ်ႈမီးသုၼ်တူဝ်လဵဝ်ၵူၺ်းၶႃႈ ၼႃႇ။ ပေႃးဢဝ်ၶႅမ်ႉပၼ်ၼႆ သုၼ်ႁႂ်ႈမီးတူဝ်လဵဝ်ၵူၺ်း။ ပိူၼ်ႈဝႃႈ ပေႃးၽႂ်မီး 789 ၼႆ ပဵၼ်မင်းၵွၼ်းဝႃႈ။ ပေႃးၽႂ်မီး 789 ၼႆ ပဵၼ်မင်းၵွၼ်းၼႃႇ။ 789 ၼႆ လီလိူဝ်ပိူၼ်ႈ လီထီႉၼိုင်ႈ။ 289 ၼႆသမ်ႉပဵၼ် ၼူၵ်ႉႁၢင်ႇသႃႇၼေႃႈ၊ ၼႆႉၵေႃႈ လီထီႉသွင်ၼႆဝႃႈ။ 159 ၼႆသမ်ႉပဵၼ် ၼူၵ်ႉၵႃလူၼ်ႇၼေႃႈ၊ ဢၼ်ၼႆႉၵေႃႈလီ။ 6395 ၼႆသမ်ႉ 6395 ၼႆသမ်ႉပဵၼ် တူဝ်ၼပ်ႉ ၸဝ်ႈမိူင်းၼႆဝႃႈ၊ ၸဝ်ႈဝၢၼ်ႈၸဝ်ႈမိူင်းၼၼ်ႉၼႃႇၼေႃႈ။ 6395 ၼႃႇ သမ်ႉပဵၼ်တူဝ်ၼပ်ႉၸဝ်ႈမိူင်းၼႃႇ။ ၸိူဝ်းၼႆႉၼႆႉ ပေႃးၽႂ်မီးၵေႃႈ ပွင်ႇဝႃႈ လီၵူႈၵေႃႉၶႃႈၼႃႇ လီၵူႈၵေႃႉၶႃႈၼေႃႈ။ 083824424 ၸိူဝ်းၼႆႉၼႆႉ ၶႅမ်ႉၸႃႉၼႆႉ ဢၼ်ၼႆႉ ၸိုဝ်ႈၼႆႉ တီႇယႃႉၼႆႉ ၸိုဝ်ႈတီႇယႃႉၼႆႉ ၶႅမ်ႉၸႃႉ။ 828 ၵေႃႈ ငိုၼ်းဢႃႉ၊ 424 ၵေႃႈ ငိုၼ်းဢႃႉ၊ ၸိူဝ်းၼႆႉတႄႉ မီးငိုၼ်းဢႃႉ ၸိူဝ်းၼႆႉတႄႉၼႃႇ။ 8 ၼႆႉတႄႉ မီးၼမ်ၵႃႈၵေႃႈ လီယူႇၵႃႈၼႃႇ။ တူဝ်ပိူၼ်ႈၼၼ်ႉ ၶႂ်ႈလႆႈ 8 သီႇတူဝ်ၵွၼ်ႇၼႃႇ ၼႃႇ။ မၼ်းလႃႈလီမီးၼႃႇ မၼ်းပဵၼ်လွင်ႈဢုပ်ႇၵၼ်ၼႆၵူၺ်း ဢုပ်ႇၼႄၵၼ်ၵူၺ်း။ လုင်းသြႃႇၵေႃႈ မီး 8 သီႇတူဝ်ၼႆႉၼႃႇ မီးသၢမ်တူဝ်ၵူၺ်း။ ပေႃးဝႃႈ ပေႃးၽႂ်မီးၼႆႉ တေလီၼႃႇ ၼႃႇ။ ၼၼ်ႉၵေႃႈ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ်။ ပေႃးမိူဝ်ႈၽုၵ်ႈ ပေႃးၶႃႈတၼ်းၼႃႇ ႁဝ်းၶိုၼ်းမႃးလၢတ်ႈတေႃႇၵၼ်ထႅင်ႈ။ ၵိုတ်းၶၢင်ႉဝႆႉ မိူဝ်ႈဝႃး လွင်ႈတူဝ်ၼပ်ႉ တူဝ်ထီႉသွင်ၵေႃႈ ယင်းပႆႇလႆႈလၢတ်ႈ၊ တူဝ်ထီႉၼိုင်ႈၵေႃႈ ယင်းလၢတ်ႈပႆႇယဝ်ႉၼႃႇ။ ဢၼ်ၵိုတ်းဝႆႉၵေႃႈ ၵိုတ်းထႅင်ႈ လွင်ႈႁိူၼ်းလွင်ႈယေးၼၼ်ႉ ၶႂ်ႈႁႂ်ႈပေႃႈမႄႈပီႈၼွင်ႉၶဝ် လႆႈႁူႉၼႆၵေႃႈ ဢဝ်မႃးလၢတ်ႈၼၼ်ႉတင်း။ ပေႃးဝႃႈ ႁိူၼ်းၼႆႉ မၼ်းလမ်ႇလွင်ႈ တွၼ်ႈတႃႇယူႇသဝ်း ၵူႈၵေႃႉၵူႈၵူၼ်းၼႃႇၼေႃႈ၊ လွင်ႈၼွၼ်းဝႃႈ လွင်ႈႁိူၼ်းဝႃႈ ၸိူင်ႉၼႆ။ ပေႃးဝႃႈၼွၼ်းၼႃႇ ႁႂ်ႈမႅၼ်ႈမဵဝ်းမၼ်း၊ ပေႃးႁဵတ်းႁိူၼ်း ႁႂ်ႈမႅၼ်ႈမဵဝ်းမၼ်းၼႆ မၼ်းဢယေးယႂ်ႇ။ ဢၼ်တီႈမၢႆၽူင်းၼႆႉ မၼ်းတၢၼ်ႇႁိူၼ်းၵႃႈ၊ မၢႆၽူင်းၼႆႉ ပဵၼ်တႃႇၵေႃႉလႂ်ၵေႃႉၼၼ်ႉၵႃႈ၊ ႁိူၼ်းၼႆႉ ပဵၼ်တႃႇၼႃႈႁိူၼ်းလင်ၼိုင်ႈၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ လုင်းသြႃႇ ယွၼ်းဢဝ်လွင်ႈႁိူၼ်းမႃးလၢတ်ႈဢွၼ်တၢင်းၼႃႇ။ ၶၢမ်ႈမႃးၼမ်ၼႃႇ ဢၼ်လွင်ႈမၢႆၽူင်းၼႆႉၵေႃႈ ပႆႇလၢတ်ႈယဝ်ႉ ၵိုတ်းၼမ်ၼႃႇၼေႃႈ။ ၵွႆးၵွႆး ပေႃးမီးၶၢဝ်းယၢမ်း ႁဝ်းၵေႃႈဢုပ်ႇၵၼ်ထႅင်ႈၼႃႇ။ မၼ်းဢုပ်ႇၵႂႃႇ ဝၼ်းဢိတ်းဝၼ်းဢိတ်း ႁဵတ်းၵေႃႉၵၼ်ၵႂႃႇၸိူင်ႉၼႆ တေလႆႈတၢင်းႁူႉၸွမ်းၵၼ်။ ပေႃးလၢတ်ႈၼမ်ၼႃႇၵေႃႈ မၼ်းတွင်းၼႃႇ၊ ပေႃးလၢတ်ႈဝၼ်းဢိတ်းဝၼ်းဢိတ်းၼႆ တေတွင်းၼႃႇ။ ၵေႃႈ ၸိူင်ႉၼႆၵေႃႈ လီယဝ်ႉၶႃႈၼေႃႈ။ ၶႃႈႁဝ်း လုင်းသြႃႇမိူင်းလီ ယူႇတီႈၵဵင်းမႆႇၶႃႈ။ ယွၼ်းသူးႁႂ်ႈ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းႁဝ်းၶဝ် ၵူႈၵေႃႉၵူႈၵူၼ်းၶႃႈ၊ ႁႂ်ႈၶိုၼ်ႈယႂ်ႇမႂ်ႇသုင်၊ ႁႂ်ႈယူႇလီမီးငိုၼ်း၊ ႁႂ်ႈႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ ပေႃးၶႂ်ႈၵပ်းသိုပ်ႇမႃးထၢမ်တီႈ လွင်ႈသင်ၵေႃႈလီၼႃႇ တီႈၶႃႈၼႆႉၵေႃႈ ၵပ်းသိုပ်ႇမႃးတီႈ မၢႆၽူင်း 0887896916 ၶႃႈ၊ 0887896916 ၶႃႈၼေႃႈ။ မႂ်ႇသုင်ၶႃႈ။